ႁိုဝ် မီး ပိုတ်ႇတူၺ်းၽႃႈသူလႄႈ ပိုတ်ႇၽႃႈၼႄ ပိုတ်ႇတူၺ်းၽႃႈၵၢင်သူ ပိုတ်ႇႁႅင်းၸႃႉလႄႈ ပိုတ်ႇၼႄ ဢလွင်းတီႈႁၼ် ဢူဝ်ႈ ၼၢင်းႁိုဝ်ၵေႃႈ ၼၢင်းလွင်ႈတိူဝ်းလႄႈၵေႃႈ မၼ်းႁၼ်လုၵ်ႈၵေႃႈ မႃးၶေႃႈ ဢလွင်းမူၵ်းၼႂ်းၸွၵ်းသဝ်ႁိုဝ် ၼၢင်းလွင်ႈၸၵ်းတူၺ်း ၸၵ်းမူၵ်းလႄႈ ၼႆႉၼႃႇ ပၢၵ်ႇၼႆႉ ၸႅင်ႈၼႃႇ ၵေႃႈ ဢလွင်းဢၼ်ၼၼ်ႉၵၼ် ယိၼ်းယဝ်ႉတႄႉၼႆႉ ယႃႇတေမႃး ပၵ်း ၼႆႉ မၼ်းလူမႃးႁႄႉ မႃးၶူတ်ႉၸႂ်ၵႂႃႇ ၼင်ႇၶွင်ယွင်ႇဢဝ်ဝႆႉ ဢေႃႈ ၼူႁိုဝ်ၼႆ ၼႆဝႃႈ။ ၸႂ်ႈတႄႉ ပႆႇယူႇပဵၼ်ၼူ ပဵၼ်ၼူ ႁဝ်းသမ်ႉၶႂ်ႈဝႃႈ သူၶၢၼ်ႉႁႃလႃႇ သူသမ်ႉဝႃႈ ႁဝ်းႁၵ်ႉၼႃႇ။ ၼူႁႅင်းၵႃႈလႂ်ၼႆ ၼူတႄႉၼူဝႃႈ ၼူၵႃႈၽၼ်းမၢၼ်ႇ ၶီႈၽၢၼ်ဝႆႉၵိုၵ်းၸိုင်ႈ တီႈသူၼႆႉ ပဵၼ်တုၵ်ႉၵတႃႇၽၢၼ်ၵႅၼ်ႇ။ ဢေႃႈ တုၵ်ႉၵတႃႇလႂ် တုၵ်ႉၵတႃႇၼႂ်းမိူင်းၼွၵ်ႈၼၼ်ႉၵေႃႈ ဢမ်ႇၸႂ်ႈၽီၶီႈၵျႃႉ ဢမ်ႇၸႂ်ႈၼၵႃးသၢင်လိၼ်ၼႃႇ ဢမ်ႇၸႂ်ႈပီႈ ပဵၼ်တုၵ်ႉၵတႃႇ ဢၼ်ၵႃႉၶႄၶၢႆၽိုၼ်းၼႆႉ ဢလူဝ်း ပျေႃႇၵဝ်သိုဝ်ႉၼင်ႁူလူင်းမႃးၼိုင်ႈ ၵႂႃႇလႆႈမႃးတၢၵ်ႇတီႈသီႇလႅၼ် ၼွင်ႉ ၽႂ်ၼိုင်ႈတူၺ်းၵေႃႈလႆႈၶႃႈပီႈ လႆႈ ပေႃးလႆႈၸိုင် လွၵ်ႇၶၢပ်ႈတူၺ်းလူး ပေႃးထၢင်ႇပျေႃႇပဵၼ်ၵူၼ်း ပေႃးလႆႈၸိုင် ဢလွင်းမႃးပူတ်းဢဝ်သိုဝ်ႈၼင်ႁူဢၼ် ၵေႃႈႁႂ်ႈမၼ်းၼႆႁွင်ႉ သိုဝ်ႈၽိတ်းဢွၼ်ႇၵူၼ်းပွတ်းႁွင်ႈ ၼင်ႇ တွၵ်ႇသွၵ်ႈတီႈၵေႃႈမႆႈ ဢေႃႈ ပဵၼ်တုၵ်ႉၵတႃႇၸၢင်ႈၵၢဝ်ႇၵႃႈလႂ်မႃး သိုဝ်ႈၼင်ႁူသူၸဝ်ႈၼႆႉ ၸဝ်ႈၵႃႈလႂ်မႃးၼွင်ႉပီႈ ဢဝ်ၼႂ်းသိုင်ႇတိူင်းမိူင်းၶမ်းႁဝ်း ဢဝ်ၼႂ်းတီႈႁဝ်းၵၼ်ႇဢထႃႉၵူဝ်းၵႆႇမႃးပီႈ ဢေႃႈ ၼွင်ႉယိင်းၼွၼ်းၼိုင်ႈ ယွၼ်းၼိုင်ႈတူၺ်းလႆႈၶႃႈယဝ်ႉသူပီႈ ဢေႃႈ သွင်ၼွင်ႉယိင်းတေဢဝ် ပေႃးသူဢဝ်ၵႂႃႇႁဝ်းတေႁၢမ်ႈပၼ်သူၼိုင်ႈ မႃးဢဝ် ၸိူဝ်းၵူႈၸိူဝ်းၽႄႈႁဝ်းၵျႃႉ ၵႂႃႇ ၸိူဝ်းၶတိပႃႇၼမ်ႉပႅတ်ႇၼႆႉႁဝ်းၵျႃႉ ပေႃးၵႂႃႇ ၶွင်ၸိူဝ်းၼင်ႇၼူ ဝႃႈတေၵႂႃႇဢဝ်ၶွင်လၢႆပိူၼ်ႈ ႁၢမ်ႈဢဝ် ၵူၺ်းၵႃႈ မႄႈႁဝ်းၼိုင်ႈလႆႈၶႃႈလူးပီႈ ယႃႇပေဢဝ်ၼႃႈ ယႃႇပေဢဝ်ၼႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ ၸႂ်သိုပ်ႇၵၼ်ၼိုင်ႈတူၺ်း ၵၼ်ၼိုင်ႈတူၺ်းလႄႈ ပေႃးၼၢင်းလႆႈၵႂႃႇဝၼ်းၼိုင်ႈတူၺ်းလႄႈၵေႃႈ ယဵၼ်းပဵၼ်ၼုမ်ႇမႄႈ ယဵၼ်းပတ်ႉၶိုၼ်ႈၶႃႈၵႂႃႇၵေႃႈလႆႈ ဢလူဝ်း ၵမ်းၼႆႉ ထၢင်ႇၼူဢုမ်ႈ ၼူဢွမ်ႈ ၼူၶုၵ်ႉ ၼူၶုၵ်ႉ ၼူၶၵ်ႉ ၼၼ်ႉလႄႈ ႁူႉ လႅၼ်ႈဢွၵ်ႇမႃး ပျေႃႇပျေႃႇ ၸိူဝ်းၸိူဝ်း ပဵၼ်ၸုမ်းပဵၼ်ၸိူဝ်းၵဝ် လမ်းမႃးမႃး လမ်းၵဝ် ၵဝ်ၸမ်မႃးမႃး လမ်းၵဝ်ၵေႃႈမႆႈ ယူႇၼႃႈမိူင်းၵေႃႈ တေလႅၵ်ႈမႆႈ ၼၢင်းၶိုၼ်းပွၵ်ႈမႃးဢေႃႈ ၵေႃႈယွၼ်းၶဵဝ်ယဝ်ႉ သိုဝ်ႈၼင်ႇၼူၼႆႉတႄႉ ပေႃးၵၢင်ၶမ်ႈမႃး ပေႃးၼႆတႄႉ ပေႃးၵမ်ႉၶႂ်ႈၼွၼ်းမႃးၼႆၵေႃႈ ၼိုင်ႈဢဝ်တင်းသိုဝ်ႈၼင်ႇၼူၼႆႉ ႁႃၵဝ်းမၢဝ်ႇၼူၶဝ် တီႈၼႆႈတီႈၼႆႈ ၵျေႃႇ မႃးၵျေႃႇ ၵူဝ်ၵေႃႈဢမ်ႇလႆႈႁူႉ မႄႈၵေႃႈဢမ်ႇလႆႈႁတ်း ဢွၼ်ၵၼ်လမ်းၶဝ်ႈမူၵ်ႇဢွၵ်ႇမူၵ်ႇ ႁဵတ်းၼႆ တိၵ်းတိၵ်း ယင်းၵျေႃႇမႃးၵျေႃႇ မၼ်းၵျႃႉမႃးၵျႃႉ တေႃႈတေၼိုင်ႈ တင်းသိုဝ်ႈၼင်ႇၼူ ပီႈသၢင်ႇၼႆႉတႄႉ လႄႈ ႁႃၵဝ်းမၢဝ်ႇၼူၶဝ် ပေႃႈႁၢင်ႉၼူၶဝ် ပေႃႈႁိူၼ်းၼူၶဝ် တေၵျႃႉၵႃႈႁိုဝ် မိူင်းၵူၼ်းမႃးၵွၼ်ႇၵႃႈၼႆဝႆႉ ၵႂႃႇယွၼ်းသိုဝ်ႉမၼ်း တေဝႃႈၵႂႃႇမူးႁိုဝ် ပႄးႁိုဝ် မၢတ်ႈႁိုဝ် ဝႃႈၼႆဝႆႉ မၼ်းဢွၵ်ႇလူင်းမႃးယဝ်ႉ ၵေႃႈမႃးၶိုၼ်းမႃးလွၼ်ႉၼႆႉ ငဝ်ႈသူင်ႇဝႆႉယဝ်ႉ။ ဢေႃႈ ပီႈဢိူၺ်း ပီႈ ဢီႈသင်ၼေႃႈ သိုဝ်ႈၼင်ႇၼူ ပီႈဢဝ်ၶဝ်ၼႆႉ ၶၢႆႁိုဝ်။ ဢူဝ်း ၶၢႆပီႈဝႃႈ ပၼ်သွင်ၸွမ်းမုၼ်းႁူၼိုင်ႈ ၸႂ်ႈၶူဝ်းၵူၼ်းၸၢႆးၼႆႉ ပၼ်ၸွမ်းပၢၵ်ႇၸိုင်ႈ ပၼ်ပီႈဢဝ်ၶဝ်မိူဝ်း ဢဝ်ပီႈဢဝ် ၸိူဝ်းၼၼ်ႉ ပီႈဢဝ် ဢဝ်ပီႈ ဢမ်ႇတွၼ်ႉမီးလႄႈ မီးၵူဝ်ပိူၼ်ႈလႄႈ ႁဝ်းလၵ်ႉ ဢမ်ႇတွၼ်ႉမၵ်ႉလႄႈ မၵ်ႉပေႃးၵိၼ်ၵူဝ်ႁဝ်းလႄႈႁၢၵ်ႈ ၵူၼ်းႁဝ်းၼႆႉ ယူႇၼႂ်းလေႃးၵသင်ႇၶႃႇရၼႆႉ မၼ်းယၢၵ်ႈဢိူဝ်ႈၼၢင်းဢိူဝ်ႈ ပီႈဝႃႈ ဢမ်ႇတွၼ်ႉမီးဢတုၵ်ႉၵတႃႇ ၵႂႃႇဢဝ်လၵ်ႉဢဝ်ၶွင်ၽူႈလႂ်မႃး ပေႃးပိူၼ်ႈၸႅတ်ႈပိူၼ်ႈတီႈ ပေႃးၼူႁူႉသူမီးၸိုဝ်ႈၼင်ႇၼူၼႆတႄႉ ယူႇပိူၼ်ႈပေႃးသူၵေႃႈ ဢမ်ႇလႆႈ ဢမ်ႇလႆႈ ဢဝ်မႃး ၸိုဝ်ႈၼင်ႇၼူႁဝ်း ပၼ် ပၼ်ယႃႇဝႃႈ ၼၢင်းဢိူဝ်ႈ ပီႈဢဵတ်းယူႇ ၸႂ်ပီႈလၢၼ်ၼႆႉ ၵႆႇၶၼ်မုၼ်းၵေႃႈလဵင်ႉမႃးၼႆႉ ၵႆႇၵေႃႈၶၼ်မုၼ်းၵေႃႈလဵင်ႉမႃးလႄႈ ပီႈလူဝ်ႇမိူဝ်းၼႃႇၼႆႉ ပေႃးပီႈဢမ်ႇၶၢႆပၼ်ႁဝ်း ၶႃႈဢမ်ႇပၼ် ပၼ်တေဢဝ်သင် ၸိုဝ်ႈၼင်ႇၼူႁဝ်း ႁဝ်းတေဝႆႉၼိုင်ႈလႄႈ ၸိုဝ်ႈႁဝ်းၵေႃႈလူဝ်ႇၼိုင်ႈလႄႈ ပီႈတေလႄႇသင် သူတေလႄႇသင်လႃႇ သူပဵၼ်ၼၢင်းႁေႃၶမ်းလူင် ပီႈပဵၼ်ၵူၼ်းၽၢၼ်ၼင်ႇ လူဝ်ႇဢဝ်ငိုၼ်းဢဝ်ၶမ်းၵႂႃႇႁိုဝ် လူဝ်ႇမီးၶူဝ်းၽူႈၶူဝ်းၽေးၵႂႃႇႁိုဝ် မိူဝ်ႈလဵဝ်ၼႆႉ လူဝ်ႇလုၵ်ႈလူဝ်ႇမေးၼႆႉၵေႃႈ ဢဝ်ငိုၼ်းၼႆႉၵႂႃႇ သိုဝ်ႉၵႂႃႇလႅၵ်ႈဢဝ်လႄႈ ပဵၼ်ယၢင်ႇၶၢင်ႈငိုၼ်းၶမ်းၼမ်ၵႂႃႇႁိုဝ် ႁဝ်းတေပၼ်သူလူးပီႈဢိူၺ်း ၸိုဝ်ႈၼင်ႇၼူ ၶိုၼ်ႈ ၶိုၼ်ႈလဵဝ်ၵႂႃႇ ငိုၼ်းၶမ်းၼမ်ၵႂႃႇၼၼ်ႉ ၶူဝ်းၼမ်ၵႂႃႇၼၼ်ႉ ၸိုဝ်ႈၼင်ႇၼူ ၶိုၼ်ႈလဵဝ်ၵႂႃႇ သူင်ႇၶႂ်ႈလႆႈႁၢင်ႈ သူမီးပေႃးၵႃႈႁိုဝ် ဢမ်ႇၶၢႆ လႅၵ်ႈၵေႃႈဢမ်ႇလႅၵ်ႈ ဢဝ်မႃးလႄႈ ဢမ်ႇပၼ် ႁဝ်းတေဢဝ်လၢႆၵေႃႈ ဢမ်ႇၶၢႆၵေႃႈ ႁဝ်းၼႆႉ ၼၢင်းႁေႃၶမ်းလူင်ႁဝ်းၼႆႉ ၼၢင်းႁေႃဢီႈသင်ၵေႃႈယဝ်ႉ ယႃႇပေဢဝ်လၢႆၶွင်ႁဝ်းလႄႈ ဢဝ်မႃး ၸိုဝ်ႈၼင်ႇၼူႁဝ်း ဢမ်ႇပၼ် ဢဝ်မႃးလႄႈ ၼၢင်းဢိူၺ်း ဢမ်ႇပၼ် ဢဝ်မႃးလႄႈ ၼၢင်းဢိူၺ်း ၸိုဝ်ႈပီႈဢိူၺ်း ဢမ်ႇပၼ် သူဝႆႉၵႃႈလႂ်လႃႇ ႁဝ်းဢမ်ႇႁၼ် ယႃႇဝႃႈၼၼ်သေၵမ်းတႃႉ ၸုမ်းႁေႃၶမ်းလႄႈ ၸုမ်းႁေႃၶမ်းဢၢပ်ႈယူႇ တႃႇမႃးၼင်ႇၸိူဝ်းၼင်ႇၼူၼၼ်ႉ သုမ်ႇထပ်ႉလူဢဝ်သုင် ပီႈဢႃႇသူတႄႉၵေႃႈ ပိူဝ်ႈတုၵ်ႉၵတႃႇၸၢႆးၽၢၼ်ယဝ်ႉ ဝႃႈလႅင်းၶိင်ႇၶိုၼ်းၼႃႈပၢၼ် တေလူၼိုင်ႈလႄႈ ဝႃႈ ဝႃႈၵႃႈၶုၼ်ၸၢႆးဢိူၺ်း ယွတ်ႈၶမ်းဢၢႆႈတုၵ်ႉၵတႃႇ ပေႃးသူဢဝ်ငိုၼ်းဢဝ်ၶမ်းၼႆႉ သူပူၼ်ႉၼႃႈတၢင်းတုၵ်ႉၶလႆႈ လႆႈၶျၢမ်းသႃႇၵမ်းလဵဝ်ယဝ်ႉ။ ပေႃးသူဢဝ်ၸိုဝ်ႈၼင်ႇၼူၼႆႉ တုၵ်ႉၶၵႂႃႇမိူဝ်းၼႃႈတေႃႇပၢၼ်တၢႆယဝ်ႉ တႃႇသူပီႈဢဝ် ပီႈဢဝ်ၸဵၼ်ၸႃးၵျၢမ်ႇယင်းၶၢႆမႅင်ႇၼွင်ႉသေတႃႉဝႃႈ။ ဢႃႈ ၶၢႆပီႈ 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 ၶၢႆ ၶၢႆၶႃႈလႄႈ ၶၢႆၶႃႈလႄႈ ဢဝ်မႃးလႃႈ ႁဝ်းတေမိူဝ်း ၵႆႇၶၼ်မုၼ်းတေလဵင်ႉဢႃႈ ဢမ်ႇပၼ် ဢမ်ႇပၼ် ယႃႇပေဝႃႈၼၼ်ၼႆၼႃႇဢိူဝ်ႈ။ ဢဝ်မႃးလႄႈ ၸိူဝ်းၼင်ႇၼူ ၼူၺ်ႇ ၽၵ်းတူလႅင်းမိူင်းၵေႃႈ လၵ်းတူၺ်း သမ်ႉပေႃးလႅင်းမႃးတိၵ်းတိၵ်းၵၼ်ၼူၺ်ႇ ၵႆႇပေႃးၶၼ်သွင်ပွၵ်ႈသၢမ်ၸိင်းယဝ်ႉ ၼွင်ႉယိင်းပၼ်သိူဝ်ႈပီႈၼႆတႄႉ လူႇသူလႆႈဝူတ်ႈႁဝ်း ႁူႉၸၵ်းဝူတ်ႈ ႁူႉၸၵ်းပၢပ်ႇ ႁူႉၸၵ်းပၢပ်ႇ ႁမ်ႉႁူႉၸၵ်း ဢမ်ႇပၼ်သိူဝ်ႈၼင်ႇၼူပီႈႁဝ်းၶဝ် တေဢမ်ႇပၼ်ၶိုၼ်း ပေႃးဢမ်ႇဢဝ်ငိုၼ်းၵေႃႈယဝ်ႉ ပေႃးဢမ်ႇဢဝ်ၶမ်းၵေႃႈယဝ်ႉ ပေႃးဢမ်ႇဢဝ်ၶူဝ်းၵေႃႈယဝ်ႉဢႃႈ ဢမ်ႇဢဝ် ၶူဝ်းလဵင်းၵေႃႈဢမ်ႇဢဝ် ငိုၼ်းၶမ်းၵေႃႈဢမ်ႇဢဝ် ဢဝ်မႃးၸိူဝ်းၼင်ႇၼူၵဝ် ပၼ် ဢမ်ႇပၼ် ယႃႇၵိူဝ်းတေလႆႈႁၼ်တႃႇ ၶုၼ်လီမၢင်သႃႇဢိူဝ်ႈ၊ ယႃႇၵိူဝ်းတေလႆႈႁၼ်တႃႇ ၶုၼ်လီမၢင်သႃႇ။ ဢၼ်ၼင်ႇပီႈလႆႈဢဝ်မႃး သိုဝ်ႉၼင်ႇၼူဢွၼ်ႇ ဢမ်ႇၵိူဝ်းတေလႆႈၶိုၼ်းယဝ်ႉ၊ ဢမ်ႇၵိူဝ်းတေလႆႈၶိုၼ်း တေဢဝ်ၼႃႈမၵ်းမွၼ်ႇ ၶိုၼ်းလႆႈၶိုၼ်းမိူဝ်း ဢဝ်မႃးလႄႈ သိုဝ်ႉၼင်ႇၼူ မၼ်းမီးပီႈဢိူဝ်ႈ မၼ်းမီးၶႃႈပီႈဢိူဝ်ႈ ႁဝ်းၼွင်ႉဢဝ်ပုတ်ႈပႅတ်ႈယဝ်ႉယဝ်ႉ။ ယႃႇဝႃႈဢႄႇၵၢင်ႈၼႆႉ ၵေႃႈဢမ်ႇပၼ်သိုဝ်ႉၼင်ႇၼူ ၵေႃႈဢမ်ႇၸၢင်ႈလူင်းတၢင်းႁေႃၵွၼ်ႇ ၼႆႉဢမ်ႇၶိုၼ်ႈမႃးယဝ်ႉဢိူဝ်ႈ။ တၢင်းပၢပ်ႇပူၵ်းမူႉထၢမ် ပိူၼ်ႈယိပ်းၵွင်ႈယိပ်းလႅဝ်း ပိုတ်ႇၸွမ်းတြႃး ပိူၼ်ႈပဵၼ်တၢၼ်ႇၼၼ်ႉ တေလူင်းမိူဝ်းႁေႃမိင်ႈတြႃးႁၢၼ်ႉၸိူင်ႉၼႆ မႃးသိုဝ်ႉၼင်ႇၼူ ပႃႇၽၵ်းတူၵေႃႈဢမ်ႇၸၢင်ႈဢွၵ်ႇမိူဝ်းၵွၼ်ႇ မိူင်းတေလႅင်းဢဝ် လူဝ်ႇဢွၵ်ႇႁူးလမ်းႁူးပတႅင်ၼႆႉ ႁိုင်မႃးလႄႈ သိုဝ်ႉၼင်ႇၼူ ဢမ်ႇပၼ် ဢမ်ႇပၼ် ႁဝ်းၶႃႈမၼ်းတီႈပႅတ်ႈၼႆႉဝႃႈ ဢဝ်မႃးလႄႈ ဢဝ်မႃးလႄႈ သိုဝ်ႉၼင်ႇၼူ။ မိူဝ်ႈလဵဝ်မႃးတီႈဢွင်ႇၼေႃႈ ဢဝ်မႃးလႄႈ သိုဝ်ႉၼင်ႇၼူၵဝ်။ ဢူဝ်း ဢဝ်ငိုၼ်းဢဝ်ၶမ်းဢဝ်ၶႃႈလႄႈ ပီႈဢိူၺ်း။ ဢဝ်မႃး ဢဝ်မႃးသိုဝ်ႉၵဝ်။ ဢူဝ်း ဢဝ်ငိုၼ်းဢဝ်ၶမ်းဢဝ်ၶႃႈလႄႈ ဢဝ်ၶူဝ်းဢဝ်လဵင်းဢဝ်ၶႃႈလႄႈ ပီႈဢိူၺ်း။ ၵမ်းဢဝ် တူဝ်ၵၼ်ႉၵႂႃႇတၢင်ႇၶဝ်ႈၽီ ၽီမႅၵ်ႇၵဝ်ၼႃႇ ဢဝ်မႃးသိုဝ်ႉၼင်ႇၼူၵဝ်။ ႁဝ်းၶႃႈဢမ်ႇပၼ် ႁဝ်းၶႃႈဢမ်ႇပၼ် ပေႃးဢမ်ႇပၼ် တေႁိုဝ်မိူဝ်းလႃႇ။ လွမ်တူၺ်းပိူၼ်ႈပႂ်ႉတႃဝႃႈပဵၼ်တၢၼ်ႇၼႆႉ ဢဝ်မႃးလႄႈ သိုဝ်ႉၼင်ႇၼူၵဝ်။ ဢေႃႈ ဢမ်ႇၸၢင်ႈပၼ်ဢိူဝ်ႈ ႁဝ်းၶႃႈၶႂ်ႈမီးၶႃႈလူး။ ဢဝ်မႃးလႄႈ သိုဝ်ႉဢဝ်ဢိူဝ်ႈ ဢဝ်မႃးလႄႈ သိုဝ်ႉၵဝ်ၼင်ႇၼူဢႃႈ။ ႁိူၺ်း မူၼ်းႁေႃလႄႈ ႁႃႉ မူၼ်းႁေႃလႄႈႁႃႉ။ ၼႆႉပဵၼ်ဝႃႈတြႃးၼႆႉ ပဵၼ်တြႃး ပဵၼ်ဝႃႈ သဵင်မူၼ်းငူင်ႇငူင်ႇငၢင်ႇငၢင်ႇ ၼိူဝ်ႁေႃၼႆႉ မိူၼ်ၵူၼ်းႁၢႆဝႆႉဢႃႈ။ ၼႆႉ ဢဝ်မႃးတေလႆႈၸိူင်ႉၼၼ်ၼေႃႈ။ ပေႃးဢဵတ်းလူႁဝ်းၵေႃႈ ဢဝ်မႃးလႄႈၼႃႇ။ ႁႂ်ႈမႄႈၼႃႇ ဢဝ်မႃးၸိူင်ႉၼၼ်ၼေႃႈ။ ၶိုၼ်ႈလႄႈ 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 သၢဝ်ၶိုၼ်ႈတူၺ်း သၢဝ်ၶိုၼ်ႈတူၺ်း ပဵၼ်သဵင်ၽွင်ႈၽွင်ႈလႄႈ ၶိုၼ်ႈလႄႈ ၶိုၼ်ႈလႄႈ ၵွင်ႈၵွင်ႈ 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 မႃးၵွင်ႈလႅဝ်းလၢႆၵေႃႈမႆႈ ၼင်ႈၵေႃႈဢမ်ႇပၼ်သိူဝ် ၼင်ႈတၵ်းသၵ်းတိၼ်ၵူႈၼႃႈႁဝ်းၼႃႇမႆႈ ဢူဝ်ႈ မိူဝ်ႈလဵဝ် ဢူဝ်ႈ ဢႃႇလႆႈ ဢူႈမႆႈ ဢႃႇလႆႈ။ ဢေႃႈ မႃးၶႃႈဢေႃႈ။ မႂ်းမႃးႁႃႉ။ ၶႃႈႁဝ်းၶႃႈ မႃးလဵၼ်ႈၼႃးႁေႃၶမ်းၶႃႈ။ မႂ်းၶိုၼ်ႈၼေႃႈလႃႇ။ ၶႃႈၶိုၼ်ႈၸွမ်းသဝ်ၶႃႈ။ မႂ်းယူႇမႂ်းၸၢင်ႈၶိုၼ်ႈ။ ၶႃႈမီးၶိူဝ်းၼင်ၼူလႄႈ ၶႃႈၼိုင်ႈၼႆႉၶိုၼ်ႈမႃးၶႃႈ။ မီးလႂ်ၶိူဝ်းၼင်ၼူမႃး။ ၶုၼ်ႁေႃ လုၵ်ႈယိင်းၶုၼ်ႁေႃၶမ်း ဢဝ်ၵႃႈဢဝ်ၶႆႈဢဝ်။ မႂ်းၼႆႉ လႆႈမႃး မတ်ႉမႂ်းႁႃၶုၼ်ႁေႃၶမ်းၵွၼ်ႇ။ ယၢမ်ႈယၢမ်ႈၵူၼ်းယွၵ်းၵဵင်ႇမႂ်းၼႆႉ တူဝ်ဝႃႈသင်ဢႃႈ မတ်ႉမႂ်းတီႈၶုၼ်ႁေႃၶမ်းဢေႃႈ။ ဢၼ်ၼႆႉ မိူဝ်းယႃႉၼမ်ႉတဝ်ႈၼွင်ၸဝ်ႈယဝ်ႉ၊ မိူဝ်းယႃႉၶွင်တဝ်ႈၸဝ်ႈယဝ်ႉ။ မိူဝ်ႈလဵဝ်ၼႆႉ မိူဝ်းၶဝ်ႈၼွၼ်းလုၵ်ႈယိင်းၸဝ်ႈၶႃႈၵေႃႈ ဢမ်ႇႁူႉ။ မိူဝ်ႈလဵဝ်ၼႆႉၵေႃႈ မၼ်းမိူဝ်းၼင်ႈတွၵ်ႇသွၵ်ႈၵိၼ်ၵူႈၶႃႈ။ ၵွႆးၵႃႈ ၼၢင်းၼႆႉ ၸႅတ်ႈၸႅတ်ႈၸၢင်ႇၸၢင်ႇ ႁဝ်းၶႃႈဢမ်ႇႁူႉ။ ၸူႉၵေႃႈဢမ်ႇၸႂ်ႈ ၸူႉၵေႃႈဢမ်ႇၸႂ်ႈ မၼ်းမိူဝ်းႁေႃႈႁႆႈႁႆႈယူႇ။ ၸိုဝ်ႈဝႃႈ ၼၢင်းဢဝ်ၶွင်မၼ်းၶႃႈ ၸဝ်ႈၸႅတ်ႈသေလႄႈၶႃႈလူး။ ဢၼ်ၼႆႉ မႂ်းမႃးၼွၼ်းလူၺ်ႈယိင်းၶဝ်ႁႃႉ။ ဢေႃႈ ဢမ်ႇၼွၼ်းတႄႉ ဢမ်ႇၼွၼ်းၶႃႈ။ မႂ်းမႃးႁၢင်ႈၼိူဝ်ႁေႃၼႆႉလႃႈ။ မႂ်းဢၢႆႈလူႇမီးႁၢင်ႈလႃႇ မႂ်းၼႆႉ ၸၢႆးတုၵ်ႉၵတႃႇ ၶၢႆၵူၼ်းတင်းၵဵဝ်ႇဝဵင်းၼႆႉ ၵူႈဝၼ်းၼၼ်ႉႁႃႉ။ ဢေႃႈ ၸႂ်ႈဢေႃႈ။ ၸႂ်ႈ ၸႂ်ႈ ၸႂ်ႈယဝ်ႉ ဢၢႆႈတုၵ်ႉၵတႃႇၶႃႈ။ ပိူၼ်ႈပႂ်ႉပေႃးပဵၼ်ဢၼ်ၼၼ်ႉ ႁဵတ်းမႂ်းၶိုၼ်ႈလႆႈလႃႇဢၢႆ။ ပႃႇပူႇမူႉထႃး ႁဝ်းၵေႃႈဢမ်ႇႁၼ်မႂ်းႁႃႉ။ ဢေႃႈ ဢမ်ႇႁၼ်ၶႃႈ မီးၸိူဝ်ႉၼင်ႇၼူၶႃႈ။ မီးလႄႈ ၸိူဝ်ႉၼင်ႇၼူမႃးၼၼ်ႉ။ ဢဝ်မႃးၼႄႁဝ်းႁူႉဢိူဝ်ႈလႃႈ။ ဢေႃႈ လုၵ်ႈယိင်းၸဝ်ႈၵဝ်ႇၶႃႈ။ ႁႃး ႁိူၺ်း ၵူၼ်းၸီႉလႄႈ ပႃးမၢတ်ႈပူႇထၢင်ႇႁဝ်း ၵႂႃႇလူး ၸူဝ်ႈသတေႃႇဝႆႉ ၸဵတ်းဝၼ်း ဢဝ်ၽၼ်းပႅတ်ႈၼႆႉ မၼ်းလႆႈလူး။ မဵဝ်းၵျၢင်ႉဢဝ်ယူႇၼႆႉ မႃး မၢတ်ႈၼႃးယမ်ၶဝ်ႈ မၢတ်ႈၼမ်ႉယမ်ပႃး မၢတ်ႈၼႃးယမ်ၶဝ်ႈ မၢတ်ႈတေႃႇပဵၼ်ၸဝ်ႈ ႁဵတ်းမၼ်းမၢတ်ႈၽႂ်။ လမ်ႇလၢႆမၼ်း မႃးယၢမ်ႈ မဵဝ်းၼႃႇ။ ပေႃးဝႃႈပဵၼ် 20 ပီ 70 ပီ ၸဵတ်းၼႆႉ မၼ်းၵေႃႈမႃးၸဵတ်းၼႆႉ လႆႈလွင်ႈႁဵင်ၸိူင်ႉၼႆဢႃႈ။ ဢၼ်လူဝ်ႇဝႆႉ ၽိတ်းၸႂ်ၼႃႇ။ ဝႃႈၵေႃႈ ဢဝ်သထွင်ႇၼႆႉ ၸဵတ်းဝၼ်း ၽၼ်းတၢႆၼႆႉ။ ၸၢင်ႈႁႂ်ႈႁိုဝ်ၵမ်းၼႆႉ ပိူၼ်ႈၵေႃႈမၢတ်ႈတႄႉ ပဵၼ်ငၢမ်းငၢမ်း ဢဝ်လူင်းၵႂႃႇတႄႉမႆႈ ဢဝ်သႂ်ႇထွင်ႇဝႆႉယဝ်ႉ ဢဝ်သႂ်ႇၶွၵ်ႈဝႆႉယဝ်ႉ။ ပေႃးၼႆၵေႃႈ ဢၼ်တႃႇတေလဵင်ႉၶဝ်ႈလဵင်ႉၽၵ်း တေပဵၼ်ၽႂ် သၽႂ်ၸၢင်ႈလဵင်ႉၶဝ် ၵွပ်ႈပိူဝ်ႈ ယႃႇၸႂ်ႉဝူတ်ႈ မီးတီႈၼၢင်းၼၼ်ႉလႄႈ ၼၢင်းတႃႇၸဵတ်းဝၼ်းၼႆႉ ၼၢင်းတေလဵင်ႉၶဝ်ႈလဵင်ႉၽၵ်းမၼ်းႁိုဝ်။ ၵမ်းၼႆႉ ၸိူင်ႉၼၢင်းၶဝ် ၵေႃႈလႆႈလဵင်ႉၶဝ်ႈလဵင်ႉၽၵ်း ၵမ်းၼႆႉ ဝၼ်းသွင်ၵႂႃႇ ၸိူင်ႉၼၢင်းၶဝ်ၼႆႉ ဢဝ်ၶဝ်ႈၽၵ်းလူင်းသူင်ႇ ဢဝ်ၶဝ်ႈၽၵ်းတီႈၼၢင်းလူင်းသူင်ႇ လူင်းသူင်ႇ လူင်းသူင်ႇဝႆႉ ထိုင်မႃးၼႃႈတၢင်း 5 ဝၼ်း ထိုင်မႃးတၢင်း 5 ဝၼ်းဢေႃႈ။ ၵမ်းၼႆႉ ဢၼ်ပဵၼ်ၼၢင်းၸွင်ႇဝၢင်းၸိူင်ႉဝႃႈ ၶဝ်ၸိူဝ်းၼႆႉ ၼႆဝႃႈ သူထၢမ်တူၺ်းလီလီလူး ၸွင်ႇမၼ်းၶႄႉလၢႆႁႃႉ ၸိူဝ်းၼင်ႇၼူမၼ်းၼႆႉ။ ပေႃးမၼ်းၶႄႉလၢႆဝႃႈၼႆ သူလၢတ်ႈမႃး၊ မၼ်းၶႄႉလၢႆၵေႃႈ သူလၢတ်ႈမႃး၊ သူထၢမ်မႃးလီလီၼႃႈ။ ဢေႃႈ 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 ထၢမ်ၶႃႈလႆႈ။ ဢၼ်မႂ်ႇၼၼ်ႉ ဢီႈၼၼ်ႉ ၶႂ်ႈၼၼ်ႉ ႁဝ်းၶႃႈတေထၢမ်မႃးၶႃႈလႆႈ။ ၸိုင် ဝႃႈၵႃႈၶုၼ်လီၸၢႆးၽၢၼ် ပၢၼ်ဝၼ်းၼႃႈလႅင်း ၸဝ်ႈပႃးတႄႉလိူဝ်ႁႅင်းတူၵ်းထွင်ႇ ၵွႆးၵႃႈ ၸိူဝ်းၼင်ႇၼူပီႈႁဝ်းၼၼ်ႉ ၸွင်ႇသေလၢႆတီႈၶႃႈႁိုဝ်၊ သေလၢႆယူႇတီႈၶႃႈႁိုဝ်။ ဢၼ်ၼင်ႇလုၵ်ႈယိင်းၸွႆႉႁူၼ်တႅမ်ႈၶၢဝ်ႇ ၶွင်ဢဝ်ပႅတ်ႈၶုၼ်ပီႈမွၼ်းၸၢႆး ပေႃးသေလၢႆၵေႃႈလၢတ်ႈ ဢမ်ႇသေလၢႆၵေႃႈလၢတ်ႈတႄႉၼႃႇ ဝႃႈပီႈၸဝ်ႈတူၵ်းထွင်ႇၶမ်းၵိၼ်း ၶိူၼ်းၸဝ်ႈၼၢင်းၵႅၼ်ႇပေႃးယိၼ်းၶဝ်ဝႃႈ ဝႃႈ ၸိူဝ်းၼင်ႇၼူပီႈၼၼ်ႉၼႃႇ ပီႈဢမ်ႇသေလၢႆ ပီႈဢမ်ႇသေလၢႆ ၼင်ႇၼူပီႈၼၼ်ႉ ပီႈဢမ်ႇသေလၢႆ ႁဝ်းပီႈၼႆႉတႄႉ တၢႆၶိုၼ်းၵိူတ်ႇပဵၼ်ၵူၼ်းယဝ်ႉၼႃႇ။ မိူဝ်ႈလႂ်ၸဝ်ႈၼၢင်းသေ လူဝ်ႇဢဝ်မႃးမႅင်ႇၵဝ်ၶိုၼ်းၼႃႇ ၵဝ်ၵေႃႈႁူႉ ပေႃးၵဝ်သေလၢႆ တေမႃးပၼ်ၵဝ်ၶိုၼ်းမႃး ၵဝ်ၵေႃႈႁူႉ ၵဝ်သေလၢႆ ဝူဝ်းလႄႈ မၼ်းၵေႃႈၶၢမ်ႇတၢမ်ႇ မၼ်းၵေႃႈၼၵ်း ၶဝ်ပဵၼ်ၶဝ်ပဵၼ်သၵ်းၼႆၵေႃႈ မိူဝ်ႈလဵဝ်တႄႉတႄႉ မၼ်းမိူဝ်ႈၵေႃႈမၼ်းၵိၼ်လႄႈ မၼ်းၵေႃႈမီးသိၼ်မီးသမ်ႉလူင် ၸိူဝ်းၼႆႉ ၸဝ်ႈၼၢင်းသူၼႆႉ ၸူၼ်ၼႃႈ ၸူၼ်ၼႃႈ ၸူၼ်ဝႆႉ ၸူၼ်ငူးလူင် ၸူၼ်ၸိူဝ်းၼင်ႇၼူၵေႃႈလႆႈ ၸူၼ်ၼႆႉ ၸူၼ်တၢႆလူင် ၵဝ်မႃးၶၢႆၵေႃႈဢမ်ႇၸႂ်ႈ ၸဝ်ႈၼၢင်းသူၼႆႉ ဢမ်ႇလီ ၵဝ်ၵေႃႈဢမ်ႇၵႂႃႇႁဵတ်းသင်ၽႂ်လူင်ဢႃႈ ၵဝ်မႃးလႄႇမၼ်းၵွႆးလူင် ၵဝ်မႃးလၢတ်ႈတေႃႇၶူဝ်ၸူးမၼ်းၵွႆးလူင် ၵဝ်မႃးလႃႇမႃးပွင်ႇမႃးႁွင်ႉမႃးႁိုတ်ႉမၼ်းလူင် ဝၢႆးပၢႆဝၢႆးမႃး လၵ်ႉဢဝ်သိူဝ်ႈၼင်လူၵေႃႈ ဢမ်ႇၵႃး ၸူၼ်ပၼ်ၼႃႈပႃႈတႃၼႆႉဢႃႈ။ ထၢမ်ပၼ်ငိုၼ်းၵေႃႈ မၼ်းၸႂ်ႈငိုၼ်းမဵဝ်းၼႆႉလူး၊ ထၢမ်ၶမ်းၵေႃႈ မၼ်းၸႂ်ႈၶမ်းၵဝ်ၶႂ်ႈလႆႈလူး၊ ထၢမ်ပၼ်သႅင် မၼ်းၸႂ်ႈသႅင်ၵဝ်ၶႂ်ႈလႆႈလူး။ ၵဝ်လီၵႂႃႇဢဝ် ၵူၼ်းၵူႈလဵဝ် ၸဝ်ႈၼၢင်းသူၼႃႇ ၵမ်းဢဝ်ၶိုၼ်း ဢူႈဢွင်ႇႁေ ဢေႃႈ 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 ပၼ်ႇၶိုၼ်ႈမႃးၵမ်းၼႃႇ။ မၼ်းဝႃႈႁိုဝ် မၼ်းဝႃႈႁိုဝ် ၸိူင်ႉၼႆဝႃႈႁိုဝ်။ ၶိုၵ်ႉဢႃႈ ၸဝ်ႈၼၢင်း ၶိုၵ်ႉဢႃႈ ၶိုၵ်ႉဢႃႈ။ ငႃးလၢႆးလိုၵ်ႉၵႂႃႇလႄႈ ပဵၼ်ၸဝ်ႈၼၢင်းယူႇဝႃႈ။ ဝႃႈႁိုဝ် ၵွႆးၵွႆး။ မၼ်းဝႃႈ ၵမ်ႇသေလၢႆ ၵမ်ႇသေလၢႆဝႃႈ။ ၵဝ်မႃးၶၢႆၸႂ် ၵဝ်ၼိုင်ႈမႆႈတႄႉမၼ်းလူင်။ ၵွပ်ႈပိူဝ်ႈဝႃႈ ၵဝ်ၸႂ်ႁၵ်ႉၸႂ်ပႅင်းမႃး တႄႇၵၢင်ၶိုၼ်းတေႃႇမိူင်းလႅင်း ၵဝ်ၶႂ်ႈႁူႉၶႂ်ႈႁၼ်လူင်။ ၵွပ်ႈပိူဝ်ႈၸိူင်ႉၼႆလႄႈ ၵဝ်မႃးလႄႇမၼ်းၵွႆး မၼ်းသမ်ႉဝႃႈ ၶႂ်ႈလႆႈသိူဝ်ႈၵဝ်ၼႆႉ မႃးၸူၼ်ဢဝ်ၼႆ။ ၵဝ်ၼႆႉ ၽူႈသိူဝ်ၵမ်ႇမီးသင် ၵဝ်မီးသိူဝ်ႈၼင်ၼုမ်ႇၽူႈလဵဝ်ၵွႆး မႃးၸၼ်ၵိၼ်သွႆးသဵဝ်ႈၵႂႃႇ ၼႂ်းတိၼ်ၼႂ်းမိုဝ်းၼႆႉ သမ်ႉတေဝႃႈပၼ်ငိုၼ်းဝႃႈ မၼ်းၸႂ်ႈငိုၼ်းၵဝ်ၶႂ်ႈလႆႈလူင်ဝႃႈ မၼ်းၼႃႇတေဝႃႈပၼ်ၶမ်း ၸႂ်ႈၶမ်းၵဝ်ၶႂ်ႈလႆႈဝႃႈ ပၼ်သႅင် ၸႂ်ႈသႅင်ၵဝ်ၶႂ်ႈလႆႈလူင်ဝႃႈ မၼ်းတေၶႂ်ႈလႆႈမီးသႅင်သင်ၶမ်းသင် ဢဝ်ၶမ်းႁူႉလႄႈ ၸဝ်ႈၼၢင်းသူတေတူၵ်းၼၼ်ႉလႄႈ ၽႅဝ်ၵူၼ်းမေႃပုၼ်ႉၼႃႇ ဝႃႈၼႆၶႃႈ။ ၸဝ်ႈၼၢင်းႁဝ်း ႁဝ်းၶႃႈတႄႉ ၵူဝ်ၶႃႈ။ ဢလူဝ်း လၢႆဝၼ်းၼႆႉ လၢႆဝၼ်းၼႃႇ 5 ဝၼ်းၶႃႈ။ မိူဝ်ႈၽုၵ်ႈသူင်ႇယဝ်ႉၶႃႈ မိူဝ်ႈၽုၵ်ႈသူင်ႇယဝ်ႉ မိူဝ်ႈၽုၵ်ႈသူင်ႇယဝ်ႉ တီႈလူႇၸႂ် တီႈလူႇၸႂ် ၼႆႉ မိူဝ်ႈၽုၵ်ႈမႃးၶမ်ႈမႃးတႄႉ ၵမ်းၼႆႉၸိုင် ၼၢင်းၵေႃႈလူင်းၵႂႃႇၵႆႉပၵ်းၶဝ်ႈပႃးၽၵ်း ႁႂ်ႈၵေႃႈလူင်းၵႂႃႇၵႂႃႇသူင်ႇ ဢိူဝ်ႈ မႆႈႁၢမ်ႈပဵၼ်မီးၽႂ် ၵူၼ်းပိုတ်ႇထွင်ႇ ႁၢမ်ႈပဵၼ်မီးၵႂႃႇသင်ၼႆ ပီႈ ပီႈၼႆႉ ပီႈ ၽႂ်မႃးႁွင်ႉဢႃႈ ၽႂ်မႃးႁွင်ႉဢႃႈ။ ဢႃႈ ၼွင်ႉယိင်းသူဢႃႈ ၵမ်းမႃးမီးၼွင်ႉယိင်းၵေႃႈ ၵေႃႈၵိူတ်ႇၵႂႃႇလူး။ ၼွင်ႉယိင်းၵေႃႈၵမ်းမီး ပီႈဢၢႆႈၵေႃႈၵမ်းမီး ပီႈၼၢင်းၵေႃႈၵမ်းမီး။ ဢၼ်ၼေႃႈ ဢူၺ်း ၶိူဝ်းပီႈၼႆႉ ၸွၼ်ႁွင်ႉ ၶိူဝ်းၼွင်ႉၼႆႉ ၸွၼ်ထၢမ်ၶႃႈၵႃႈ။ မိူဝ်ႈလဵဝ်ၼႆႉ တေယၢၵ်ႈတေဝႃႈၼၼ်ၼႆၵမ်း။ ၼွင်ႉယိင်းသူၸဝ်ႈၼၼ်ႉ တေလုၵ်ႈၶုၼ်ႁေႃၶမ်းၶႃႈဢေႃႈပီႈ။ လုၵ်ႈၶုၼ်ႁေႃၶမ်းၽႂ် လုၵ်ႈၶုၼ်ႁေႃၶမ်းၵေႃႈ လႆႈဝႃႈပဵၼ်ၼွင်ႉယိင်းၵဝ်။ ၵဝ်ၼၼ်ႉၸႂ်ႈလုၵ်ႈၶုၼ်ႁေႃၶမ်းၶွင်ၵဝ်တႄႉ။ လုၵ်ႈၶုၼ်ႁေႃၶမ်းၵေႃႈ လႆႈဝႃႈပဵၼ်ၼွင်ႉယိင်းၵဝ်ဢႃႈ။ မၼ်းပဵၼ်မိူဝ်ႈ ၼိုင်ႈၵေႃႈဢမ်ႇဝႃႈ လၵ်းၵေႃႈဢမ်ႇဝႃႈၶႃႈ။ ယႃႇပၼ်ႁႂ်ႈၽိတ်းပၼ်ၼႃႈ ယႃႇပၼ်ႁႂ်ႈၸႃႉပလၢင်ႇသေၵမ်း။ ၼွင်ႉယိင်းလုၵ်ႈႁေႃၶမ်းလႄႈ မိူဝ်ႈလဵဝ်ၼႆႉ ဢီးလူပီႈႁဝ်းၶဝ်လႄႈ ဢဝ်ၸိုဝ်ႈၼင်ၼူမႃးသူင်ႇသူၸဝ်ႈၶိုၼ်းၶႃႈဢေႃႈ။ ၵွႆးၵႃႈ ငရၢႆးတီႈၵုၼ်မေႃႇ ယႃႇပၼ်ဢဝ်ၶႃႈတူၵ်း။ မိူဝ်ႈလဵဝ်ၼႆႉ တႅမ်ႈၸႂ် လွင်ႈတၢင်းၶၼႃႇၶဝ် မႃးတွင်းတွင်းပၢၼ်ႇပၢၼ်ႇ ၸဝ်ႈပီႈႁဝ်းၶဝ် ၸိုဝ်ႈၼင်ၼူၼႆႉ ပၼ်ၶိုၼ်းယဝ်ႉၼႆ။ မိူဝ်းၼႃႈထႃႇထႃႇပၢႆမႃး ပေႃးၼွင်ႉယိင်းလႅမ်ႈဢမ်ႇတၢႆ ပီႈႁဝ်းလႅမ်ႈဢမ်ႇၶွႆႈ ပေႃးၼႆတႄႉ ပီႈႁဝ်းၶႂ်ႈမႃးၸိုင်လႂ်မႃး ၶႂ်ႈတဝ်ႈၸိုင်လႂ်တဝ်ႈ တဝ်ႈၶႂ်ႈၶဝ်ႈၸိုင်လႂ်ၶဝ်ႈ။ ၼႂ်းလုၵ်ႈၼႂ်းၶၢၼ်းမၼ်းၼၼ်ႉတႄႉ ၽွင်းယၢမ်းၼွင်ႉဢၼ် ၸိုဝ်ႈဢၼ်ၼွင်ႉယိင်းလႄႈ တင်းယူႇၼႂ်းပီႈၸၢႆး ယူႇႁင်းၶျၢမ်းသၢတ်ႇ ပီႈတုၵ်ႉၵတႃႇ ၶႂ်ႈမႃးၵိၼ်ဝၼ်းၵႃႈႁိုဝ် ၶႂ်ႈမႃးၼွၼ်းဝၼ်းၵႃႈႁိုဝ် ၶႂ်ႈမႃးၼွၼ်းလူၺ်ႈၼွင်ႉၵႃႈၼၼ်ႉ တၢင်းၸႂ်ၼႂ်းၶေႃးသၽေႃးပီႈႁဝ်းၶဝ် ဢဝ်ဝႃႈပၼ်ၼႃႇၼမ်ၼမ်ၶႃႈယဝ်ႉ။ ယႃႇပၼ်ၶႃႈၶဝ်ငရၢႆးၵမ်းၶႃႈလႃႈပီႈဢိူၺ်း ပီႈ။ မိူဝ်ႈလဵဝ်ၼႆႉတႄႉ ၶႃႈၶဝ်ယွၼ်းသူင်ႇၶိုၼ်းၶႃႈ ယွၼ်းသူင်ႇၶိုၼ်းၶႃႈ။ ဢဝ်လႃႈ မႃးဢဝ်ပီႈ ပီႈမႃးဢဝ်ပီႈ ပီႈမႃးဢဝ်။ သူၶႂ်ႈလႆႈသူတွင်ႇၸၵ်း သူၶႂ်ႈလၵ်ႉသူတွင်ႇၸူၼ်ၼႃႇ။ မိူဝ်ႈလဵဝ်ၼႆႉတႄႉ ပီႈၵေႃႈယွၼ်းသိင်ႇသၽေႃးဢူၼ်ၵႂႃႇ သဵင်ႈတေႃႇပိူၼ်ႈတႄႉ ဢၼ်ပၼ်ႁဝ်း။ ပီႈၼႆႉတႄႉ သီႇၵေႃႈ ဝၢင်းသတၢင်းၵေႃႈႁၢႆႉဢႃႈ။ ပီႈပေႃးလႆႈတူပ်းထွင်ႇယဝ်ႉ ပိူၼ်ႈပေႃးလႆႈမတ်ႉယဝ်ႉ ၸႃႉဢဝ်ႁႅင်းဢႃႈ။ ဢေႃႈ ဢၼ်ၼၼ်ႉတႄႉ ၸႂ်ႈၶႃႈ ၵွပ်ႈပိူဝ်ႈဝႃႈ ၶႂ်ႈပၼ်ပီႈႁဝ်းၶဝ် ၶႂ်ႈၵိၼ်ၶဝ်ႈလီၽၵ်းလီ ၼင်ႇၼူပီႈႁဝ်းၶဝ်ဝႆႉ ၵမ်းၼႆႉ ပီႈႁဝ်းၶဝ်သမ်ႉၸမ်တၢႆ ၸွင်ႇဝႃႈ သေလၢႆသူၸဝ်ႈ ၸွင်ႇဝႃႈ ဢဝ်သိုဝ်ႈၼင်ႇၼူမႃးပၼ်ၶိုၼ်းၶႃႈယဝ်ႉ ပီႈဢိူၺ်းပီႈ။ ၸႂ်ႈဢိူဝ်ႈၶႃႈ။ ၼင်ႇႁိုဝ်လႄႈ ပီႈႁဝ်းၶဝ် တေၵိၼ်ၶဝ်ႈဢေႃႈၸႃႉ ၽၵ်းဢေႃႈၸႃႉ 30 ပၢႆသွင်မီႇ လႄႈ ပေႃးလႆႈၵိၼ်ၸူတ်ႇၸူတ်ႇၸေးၸေးၶႃႈၼႃႈ ၼွင်ႉသႅင်ဢေး ပေႃးမႅၼ်ႈၼင်ႇတေႃႇပီႈႁဝ်းၶဝ် တေလႆႈၵိၼ်ၶႃႈဢိူဝ်ႈၼႆလႄႈ ဝႃႈၵႃႈမိူဝ်ႈၵွၼ်ႇတၼ်းဝၼ်းၵေႃႈ သဵင်ႈမိူဝ်ႈၽုၵ်ႈ ဝႃႈပီႈႁဝ်းၶဝ် တေဝၼ်းတၢႆလႄႈ ႁဝ်းၶႃႈမႃးသူင်ႇၶိုၼ်း ၵေႃႈၵႃႈမိူဝ်းၼႃႈ ထႃႈၶၢဝ်းပၢႆ ပေႃးပိၼ်ႇပၢႆၵေႃႈ ၼွင်ႉၶွႆႈၼႃႈ ၵႆႉမႃးလႄႈႁဝ်းၼႃႈ ၵႆႉမႃးလႄႈႁဝ်းၼႃႈ ယႃႇလိုမ်းၵၼ် ယႃႇလိုမ်းၵၼ်ပီႈဢိူၺ်း။ ၼွင်ႉပၼ်ၶိုၼ်းၵေႃႈ ႁၼ်ၼွင်ႉႁၵ်ႉလႆႈပၼ်ၶိုၼ်းၵူၺ်း ၼွင်ႉၸၢင်ႈၽႂ် ၼွင်ႉၸၢင်ႈၽႂ် မီးလႂ် ဢဝ်သေၶဝ်ႈမႃးလႄႈ ဢဝ်ထိမ်ႈၶဝ်ႈမႃးလႄႈ သူၼင်ၼူၵေႃႈ ပေႃးၼၼ်ၵေႃႈ ပေႃးသူဢဝ်ၶိုၼ်းၼႆၵေႃႈ ၶႅၼ်းတေႃႈ မိူဝ်ႈလဵဝ်ၼႆႉ ၵႆႉမႃးလႄႈႁဝ်းၶႃႈၼႃႈ မႃးႁႂ်ႈႁူႉမႃးၵေႃႈ ၵေႃႈမႃးယၢမ်းၼၼ်ႉ တႄႉၵေႃႈ ၵူႈမႃးႁႃပေႃးတဝ်ႈလူး ဝႆႉၵမ်းလဵဝ်ၼႆႉတႄႉ ဢၼ်ၼႆႉ ပီႈၶဝ်လႆႈၵိၼ်ၼႃႈ 6 ဝၼ်းၵေႃႈ 12 တႃႇၼႆႉ ဢၼ်တုၵ်ႉၶၸႃႇရိယႃႇ ပိူၼ်ႈမႃး 12 ၼၼ်ႉတႄႉ မႄႈၵေးယွၼ်းၼႆႉ မႃးလူး ပီႈၸဝ်ႈ ပီႈၸဝ်ႈ မႃး သိုဝ်ႈၼင်ႇၼူၵေႃႈ ဢဝ်ၼႃႈ ၼၢင်းၵေႃႈ သိုဝ်ႈၼင်ႇၼူပၼ်မႃးလႄႈဝႆႉ မၼ်းၼိုင်ႈ သိုဝ်ႈၼင်ႇၼူ ဢွၵ်ႇၶွင်ႇဝႆႉ ဢဝ်မႆႉ သေႃး ၶဝ်မႆႉ သွင်ႇသွႆႈဝႆႉၼေႃႈ မိူဝ်ႈႁိုဝ်ၼေႃႈၼႆႉ မိူဝ်ႈယႃႉပတ်ႉႁိူၼ်းပႆႇလႄႈ ၶဝ်မႆႉႁိူၼ်း မိူဝ်ႈယႃႉပႆႇလႄႈ ထုၵ်ႇဝၢင်းဝႆႉသိုဝ်ႈ သွင်ႇယွင်ႈ ၼၢင်းၵေႃႈ မိူဝ်းမွင်းပွင်တွင်းတႃ မၼ်းၵေႃႈ မိူဝ်းႁႃၼၼ်ႉၼႆႉ မၼ်းၵေႃႈ တင်းၽႃႈတင်းပျႃးမၼ်းၼႆႉ ၶဝ်ႈထိုင်ၶိုၼ်ႈလွႆၵႂႃႇယဝ်ႉ ၵေႃႈမႆႈ သွင်ႇပၢႆႈပႅတ်ႈယဝ်ႉဢႃႈ မၼ်းၵေႃႈ မိူဝ်းလႄႈႁႃ တွၼ်ႈၼႆႉ ၶုၼ်လီမႃးၵႃႈၵႃႈယႃႇ ၼႂ်းတိူင်းထုင်ႉႁိုမ်မိူင်း ၽွမ်ႉမႃးဝတ်ႉတီႈ ၵေႃႈဝႃႈ ပိူဝ်ႈၵႅၼ်ႇၸဝ်ႈတူၵ်းၵွင် 6 ဝၼ်း ဝၢႆႇၽြႃးပၢၼ်ပုတ်ႉထိ ပီႇၵီႇၵၢင်ပႆဢၢၼ်ႇမိူင်း ဢလွင်းၵေႃႈ ယႃႉသေဢိူၼ်ႈဢွၼ်ႇ ထေႃႇယေႃႇတေႇၼႃႇဝႃႇရီႇ ဢဝ်ႁၢႆဢဝ်လႅဝ် ဢလွင်းယၢၼ်ၶီမိူင်းလူင် တိူင်းၵႃႈမိူဝ်းၽႅဝ်လွႆလႃး ပႃႇၵိူဝ်ပႃႇတူၼ်ယဝ်ႉ ထိူၼ်ႇၼႃႇၵၢင်ပုၼ်ႇယဝ်ႉ ဢဝ်တင်းၽႃႉတင်းပႅတ်ႈ လႄႈၶိုၼ်ႈလွႆၼႅမ်ႉၵုင်းသၼ်ႇၵေႃႈ ယၢၼ်ၶီမိူင်းလႃး မိူဝ်းၽႅဝ်တီႈဢၼ် ႁူၵ်းငႃးသၢင်ႈ မႆႉထူဝ်းမႆႉသႅမ်ၵႅဝ်ႈလႄႈ ႁိမဝုၼ်တွႃႇ ယႃႇၼႃႇၸဝ်ႈပၢႆးၶဝ်တေႃႇတွင်ႇထိုင်ပွင်ၵေႃႈ လေႃးၵပၼမၼ်းဝႃႈ တေၼင်ႇလႃႇသၵ်ႉထႃႇ ၼႆႉၸွင်ႇ တေၼင်ႇလွင်ႈၸဝ်ႈယၢၼ်ဝၢၼ်ႈယၢၼ်မိူင်း ယၢၼ်ၶူဝ်ပၢၼ်ၸိုင် ၼၢင်းတႅမ်ႇႁူႉ ၼၢင်းတႅမ်ႇတႅင်ႈယဝ်ႉ။ ၸွင်ႇဝႃႈ လွင်ႈၸဝ်ႈပၢႆးဢွၵ်ႇၵႂႃႇယၢၼ်မိူင်းၼႆႉ ပေႃးၵၢင်ၶမ်ႈမႃး ၼၢင်းႁဵတ်းၶူဝ်းဢၢပ်ႇၼမ်ႉလီလီ သီလဝ်းလဝ်း ပႂ်ႉသဝ်းတင်းၶုၼ် ၵေႃႈတေႁူပ်ႉၸုၼ်ယႃႈမႃးၽွင် ၸိင်ႇမူၺ်ဢိူင်ႇ သုမ်ႇမႃႇၶၢတ်ႇ လႄႈ ၵိူဝ်ထၢင်ႇ တႄႉဝႃႈ ဢလွင်းတေမႃးလူမ်ႉပလၢတ်ႈၵွႆးဢိူဝ်ႈ။ ၸဵမ်တႄႉ မဝ်ႇမီးသင်လႃႈလႃႈ လွင်းၵေႃႈ ႁိုဝ်မႃးသၵ်းထဝ်ႈဢႃႈ။ တီႈတႄႉ လွင်းပေႃးလႄႇၶဝ်ႈၼႂ်းလဝ်ႈယၢၼ်ဝၢၼ်ႈယၢၼ်ငိုၼ်း ၼၢင်းတႄႉဢမ်ႇႁူႉ လႄႈ ၵၼ်ႉၵႃႈၸႂ်ၸူဝ်ႈၸႃႉ လုမ်းလႃးတၢၼ်းၼမ်ႉသႃႇသၼႃႇ ပႆၵူႈလွင်ႈ လွင်ႈမွင်းသႃႇတင်းလွင်ႈ မွင်းသႃႇလွင်ႈတေႃႇၸွင်ႇၼၼ်ႉၸႂ်ႈယဝ်ႉ။ ၶမ်ႈလႂ် ၶမ်ႈလႂ်ၵေႃႈ ပေႃးဝႃႈႁိုဝ်ၵေႃႈ ၶုၼ်လီမၢင်ႇသႃႇ လွင်ႈၵွၼ်ႇၽၢၼ် တေယၢၼ်ၸိူဝ်းၼႆႉ ၵႅၼ်ႇပႆႇယၢႆးလုၵ်ႈၼႃႈ ၶမ်ႈၼႆႉၵႃႈ ၶမ်ႈလႂ်ၵေႃႈ ၶမ်ႈၼႆႉၵႃႈ တေမႃးသွၼ်ႉတေႃႇၼၼ်ႉဢႃႈ ဢလွင်းၸဝ်ႈမီးသိူဝ်း တႃႇ ၼႆၼႄ ၸွမ်းမေႃးမႃး ၽႃႇလႅင်ၵႃႇထမ်းမေႃးၵေႃႈ ၸဝ်ႈၶႃႈၼေႃႈ ၼူၵေႃႈ ဢၢႆႈၸွင်ႇႁဵတ်းသင် ၼၢင်းလၵ်ႉဢဝ်ၶူဝ်းမၼ်း သိုဝ်ႉၼင်ၼူၼ်ႇ 6 ဝၼ်း ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ပထမပၼ်ႇၼႃႇ ဢတိၼ်ႇၼႃႇတၼ်ႇၼႃႇ ၵႂႃႇလၵ်ႉၶွင်ၽၵ်းၵႃႇ ဢတိၼ်ႇၼႃႇတၼ်ႇၼႃႇ ၵႂႃႇလၵ်ႉၶွင်သထေး ဢတိၼ်ႇၼႃႇတၼ်ႇၼႃႇ ၵႂႃႇလၵ်ႉၶူဝ်းဢမၢတ်ႈ ဢတိၼ်ႇၼႃႇတၼ်ႇၼႃႇ ၵႂႃႇလၵ်ႉၶူဝ်းၶုၼ်ႁေႃၶမ်း ၵွပ်ႈပိူဝ်ႈၸဵတ်းၼႃႇမႃး သၢမ်မိူဝ်ႈသီႇမိူဝ်ႈ ၸိူဝ်းၼႆႉ ဢိပႃႇၵႃႇ ယုပၵျၢမ်ႇမႃႇ သမ်ႉလႆႈၺႃးတီႈလွင်ႈတေႃႇသဝ်းသမ်ႇၽႃႇ တွင်းဝႃႈ ဢုၵ်ႉၸႃႇပိုၼ်းမၢၼ်ႇယႃႇ ၶွင်ၸဝ်ႈပၼ်ၶိုၼ်း ငိုၼ်းၵေႃႈ ၶိုၼ်းဝႃႈၼႃႈၵၢင်ဝၢင်းႁိူၼ်းယေး ၵမ်းၼႆႉ ဢေႇၼႆႉၼႆၵေႃႈ ၶိုၼ်းယၢင်ႇပၼ်သိုဝ်ႈတၢင်းၼႃႈ ပၼ်သိုဝ်ႈၶုၼ်ၼွၼ်း တေႃႇလွင်ႈၸဝ်ႈ ပေႃးလႆႈသုၵ်ႉၶ ပေႃးလႆႈသုၶမင်ႇၵလႃႇသေယဝ်ႉ ၵၢင်တၢတ်ႈ ပေႃးလႆႈသုၶမင်ႇၵလႃႇ ၵူႈလႆႈ ထႃႈၶိုၼ်းလႆႈပဵၼ်ၵွၼ်း ပႆၶဝ်ႈၼႂ်းလုၵ်ႈလွႆ တွၼ်းပုၼ်ႈဢိူဝ်ႈ။ ၸွင်ႇဝႃႈၵမ်းၼႆႉ ပေႃးမိူင်းလႅင်းၽႃႉပၢင် မေႃႇၽႃႉပၢင် ဝၼ်းတၢင် ၵုၼ်ထွင်ႇ ထိုင်ပွင် ၶုၼ်ယႅတ်ႉ ဝၼ်းမျၢတ်ႈ မဝ်ႇၵႃႇသၶိင်ႇ မိူဝ်ႈၼၼ်ႉ ၸယႃႇသိင်ႇ ၸဝ်ႈၶႆႇၽႃႉ ပႅင်လၢတ်ႈဝႆႉၶႂႃႇ ပႅင်လၢတ်ႈၶူၺ်ၵႂႃႇ ၸႂ်ႉပိုၼ်ၽၢၼ် တုၵ်ႉၵတႃႇ ၸိုင်ႁၢင်ႈပေႃးတႃႇႁၢႆၵႂႃႇ လၢႆလၢႆ မိူဝ်ႈၼၼ်ႉ မႁႃႇယႃႇၸႃႇႁေႃၶမ်းၵေႃႈ ပွင်ႇဝႃႈ ၵႂႃႇႁေး ၵႂႃႇႁေး ဢဝ်တၢႆသေ ဢဝ်တၢႆသေဝႆႉ ဝႆႉလႄႈ ယႃႇပေၶၢမ်ႇၼမ်ႉၶၢမ်ႇၾႆး သၵ်းဢၼ်ၵေႃႈ ၽၼ်းပၼ် ပေႃးၵွႆပေႃး ၵွႆပဵၼ်ပွတ်း ပဵၼ်ပွတ်း ဢၼ်ၵူၼ်းၵႂၢတ်ႇလႄႈ ၸိုဝ်ႈယွၼ်းသၢႆလႄႈ ၵႂႃႇႁႅမ်ပႅတ်ႈပၼ် ႁႂ်ႈမၼ်းသဵင်ႈသုတ်းၸၢတ်ႈ မႁႃႇယႃႇၸႃႇလၢတ်ႈပၼ်မႃး မူႇမူႇထႃႇဝတၢင်းသဵင်ႈ ယႃႇပေၸေႃး ယႃႇပေၸေႃး ၵႃႇပေႃးပတႃႇသၢၵ်ႈမၼ်း ထၢၼ်ႈပေႃးၵဵင်းလူၺ်ႈ တၢၼ်ႇၼႆၸိူဝ်းၶဝ် မူႇထႃႇယၢမ်းၽွင်းပၢၼ်ၼၼ်ႉ ၸၼ်ဢဝ်တၢင်းတဝ်ႈတၢင်းလႅဝ် ၼႃႈတၢင်းတဝ်ႈတၢင်းလႅဝ် ၸေႇတီႇလီၵေႃႈ ယၢၼ်ႁေႃၶမ်း ယႃႇတၢင်းၶွင်ၵိၼ်ၵေႃႈ လႃႈမိူဝ်းၸူး တီႈဢၼ်ၶုၼ်မုၼ်ၽူၺ်လွင်ႈယၢမ်းၽွင်း မိူဝ်ႈဝၼ်းႁိူဝ်းလႅင်သၢႆ ဢၢင်ႈတီႈဝႃႈ ၽၼ်းတၢႆ မိူဝ်းငွၵ်ႈတွႆႇ တီႈႁိုဝ်တွၼ်း ၽၼ်းဢလွင်းၸဝ်ႈၵၢင်ၽူၼ်း ၶိုၼ်ႈၼိုင်ႈ ၶိုၼ်ႈမိူဝ်ႈၶိုၼ်ႈသၢႆ မုင်ႈတူၺ်းယွၼ်ႉတီႈၼွၼ်းလၢႆလွင်းၸဝ်ႈ သမ်ႇၽႃႇမၢၼ်ႇဝႃႈ ဢူဝ်ႈၼေႃႈ ဢူဝ်ႈၼေႃႈ မၼ်းသမ်ႉမီးလွင်ႈၵႂၢမ်းႁေႃႈၵႂၢမ်း ၸဝ်ႈလွင်ႈမဵဝ်းသင် တေယိၼ်းၵၢင်ၸိုင်ႈဢၢင်ႈ ၸိုင်ႈၸၵ်းဢွၵ်ႇပဵၼ် ယဝ်ႉ ၵမ်းၼႆႉ ၶၢၼ်းထၢမ် လၢမ်းသၵ်းသၵ်းမႃးၵႂႃႇ ပိူဝ်ႈႁူဝ်ၸႂ်ၸိုင်ၼႃႇ သတ်ႉထႃႇတြႃး သၽေႃးတၵႃႇၶဝ် ယင်းလေႃးတႆးယေႃးတႆး လေႃးၶိုၼ်ႈလေႃး တင်းသဵင်ႈတင်းလၢႆသေလႄႈ မႃးသဝၼႃႇတြႃး ဢွၼ်ၵၼ်ၸဝ်ႈမႃး ပေႃးတၼ်းထိုင်မႃး မဝ်ႇၵူႈၵေႃႉ ၵူႈၽႂ်ၵေႃႈ တူၵ်းၵၼ် လၢတ်ႈၵၼ် ၵၢဝ်ႇၵၼ် ၵူႈၵေႃႉ ၵူႈၵေႃႉ ၵူႈၵူၼ်း ၵူႈတၢင်းၼၢင်း ၵူႈ ၶႃႈလႄႈ ၸွင်ႇဢွၼ်ၵၼ်ၸဝ်ႈမႃး ပႃးၵၼ်ၸဝ်ႈ တဝ်ႈၵိၼ်ၶဝ်ႈယဝ်ႉ ယႃႇတၢင်းသဵင်ႈ ၵိၼ်ၼႆႉ ႁွင်ႉၽႂ်မၼ်း ဢွၼ်ၵၼ်ပၼ်ႇလူင်ၶိုၼ်ႈမႃး ႁိူၼ်းတၵႃႇပေႃႈၶဝ်ၼွႆႉသၢမ် ၵွပ်ႈပိူဝ်ႈၼၢင်းဢွၼ်ႇ မိူဝ်ႈၵႆႈၼၼ်ႉ လႆႈဢဝ်တင်းသုၼ်ႇၼင်ႇလူဢီးလူ ဢလွင်းယၢမ်းၽွင်း ၵၢပ်ႈပၼ်ၵၼ်လႆႈ ထွင်ႇတွင်ႇဝႃႈ ဝိပႃႇၵ ၵုသလတြႃး ဢၼ်ဢလွင်းၸဝ်ႈလၵ်ႉၶူဝ်းၶွင်ပိူၼ်ႈ သွင်ပွၵ်ႈသၢမ်လဵၼ်ႈၼၼ်ႉ သၢမ်လဵၼ်ႈသီႇပွၵ်ႈလႄႈ ၸွင်ႇဝႃႈ ဝိပႃႇၵမၼ်းၼၼ်ႉ လႄႈပူၼ်ႉသီႇလဵဝ်ယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ပွၵ်ႈၼိုင်ႈၵႂႃႇလၵ်ႉၶူဝ်းၶွင်ၽၵ်းၵႃႇတႃႇ ပွၵ်ႈၼိုင်ႈၵႂႃႇလၵ်ႉၶူဝ်းၶွင်ဢမၢတ်ႈတႃႇ ပွၵ်ႈၼိုင်ႈလၵ်ႉၶူဝ်းၶွင်သထေးတႃႇ ပွၵ်ႈၼိုင်ႈလၵ်ႉၶူဝ်းၶွင်ၶုၼ်ႁေႃၶမ်း ၵႂႃႇႁၢမ်သၢမ်သီႇလဵၼ်ႈ ဝူတ်ႈမၼ်းၵေႃႈမီးၸိူင်ႉၼၼ်ၵေႃႈလႄႈ ပိူၼ်ႈၸင်ႇတေမႃးလၵ်ႉဢဝ် ၵေႃႈဝႃႈၸူၼ်ဢဝ် ၵေႃႈဝႃႈဢဝ်ပႃႈၼႃႈ ဢဝ်ပႃႈတႃသေယဝ်ႉ ဢလွင်းမၢင်းသႃႇ ၵႂႃႇတုၵ်ႉၶၸႃႇရိယႃႇ 6 ဝၼ်းတဵမ်တဵမ် ပၢႆၸဵမ်ဢဝ်လွႆးတူဝ် ၵူမ်ႈတုၵ်ႉၸွႆႈမႃး သမ်ႉၵႂႃႇလွင်းတၢႆလႄႈ ၵမ်းၼႆႉ ၸွင်ႇလႆႈ သူင်ႇဝႆႉလၢႆလၢႆ ပၼ်ဢလွင်းသေလႄႈ ပၢႆႈၶဝ်ႈထိုင်ၶိုၼ်ႈလွႆယဝ်ႉ။ ၵမ်းၼႆႉ ပေႃးဝႃႈၸဵတ်းဝၼ်း ယင်းထွင်ႇမႃးၵၢင်ၼႂ် ၽႂ်ၵေႃႈဢမ်ႇႁူႉလွင်းၸဝ်ႈလွတ်ႈ။ ဢၵျွင်းဝႃႈ ၸဵတ်းဝၼ်းမႃး ဢၵျွင်းၸဝ်ႈဝႃႈ ၵတ်ႉၵႃႈၵဵၼ် ၶႄႇဝူဝ်းမႄႈၶႄႇ ၵူႈၸုမ်းႁွမ်ၶႆႇ ဢၵျွင်းပိူၼ်ႈႁူႉလွင်းၸဝ်ႈ တႆႇၶိုၼ်ႈလွႆ ၵမ်းၼႆႉ တႃႇၵႂႃႇလႄႈ တႃႇၵႂႃႇလႄႈ ၼေႃႈၶမ်း ၶဝ်ႈမႃးၼႆႉ ၵမ်းၼႆႉ ဝၼ်းမၼ်းထိုင်ယဝ်ႉ ယႃႇပေဝႆႉႁိုင် ဢုမ်ႈၶဝ်ႈဝႆႉ တႃႇယၢမ်းတၢႆတၢႆ ၽၼ်းဢဝ်ၼိူဝ်ႉဢွႆႇမႃး ဢဝ်ၼိူဝ်ႉဢွႆႇၵႃႈၵႃႈလႃႈ ဢၢႆႈၼႆႉ မၼ်းလႆလွင်ႈလူင်းမႃး ၸေႃႇၵႃႈငႃးတီႈယွမ်းမၼ်း ၼိူဝ်ႉမၼ်းလႆလွင်ႈ မၼ်းလႆၼိူဝ်ႉယွၵ်ႇၼိူဝ်ႉၸၢင်ႉလူင်းမႃး လုၵ်ႈၼၢင်းၼႆႉ ၵွၼ်ႇၸႂ်ၶုၼ်တီႈၵျၢဝ်း ဢၼ်ပၼ်ၼႆႉ ပွႆႇပၼ်ဝႆႉမႃး ၶဝ်ႈၵၼ်ၵဝ်းၵၼ်ၼႆႉ ပၼ်ဝႃႈ မီးယင်းသုၼ်ႇၼင်ႇၼႆဝႃႈၼႆ ဝႃႈၼႆၵေႃႈမႆႈ ၸဝ်ႈၵူႇမူႇထၢင်ႇ ဢၢႆႈၸၢင်ႈဢၢႆႈႁၢႆႉၶဝ် ၵမ်းၼႆႉ ပႃးတင်းယဝ်ႉ ႁိုင်ငမ်းငမ်း လုင်းႁၢင်ႈလုင်းႁေႃၵႂႃႇ မုင်ႈတူၺ်းၼႂ်းထွင်ႇႁွင်ႈ ႁၼ်ဢဝ်ၵေႃႈမႆႈ ဢူဝ်ႈ ၼၼ်ႉၼႃႇ ဢဝ်သုၵ်ႉၵေႃႈ ၵူဝ်ၵူဝ်ၶိုၼ်းယွင်ႈ လွတ်ႈယဝ်ႉလႄႈ ဢီႈသင်ဢၼ်ၼႆႉ မၼ်းဢွၵ်ႇတၢင်းၽၵ်းတူလူင် မၼ်းယူႇၶိူဝ်းၼူလႄႈ ဢၼ်ၼႆႉ သွင်ႇယဝ်ႉဝႃႈၶႃႈ။ မၼ်းယူႇယူႇ တႃႇမိူဝ်ႈလႂ် မုၼ်ၶုၼ်ႁေႃၶမ်းမႃးၵေႃႈလႆႈ ဝႃႈၶုၼ်ႁေႃၶမ်း ၶုၼ်ႁေႃၶမ်းဝႃႈ ဢိူဝ်ႈ တေၸူးၵႂႃႇ ၵႂႃႇယဝ်ႉႁႃႉ။ ၼေႃႈ ၼေႃႈလႄႈ တၢင်ႇၸွမ်းၵဝ်ႇ တၢင်ႇၸွမ်းၵဝ်ႇ ၸဝ်ႈပဵၼ်ၸဝ်ႈယႃႇၸၼၼ်ႇတီႇ ဢၢမ်းလွင်ႈဢၢမ်းလၢင်းလႄႈ မူႇသင်ၵႄႇၼၢင်း ဢီႈလၵ်ႉပႃႇယဝ်ႉယဝ်ႉ။ ၵမ်းၼိုင်ႈပဵၼ်ၵူၼ်း ၵမ်းၼိုင်ႈပဵၼ်ၼူ ဢမ်ႇႁူႉမၼ်းဢွၵ်ႇၽၵ်းတူတၢင်းလႂ် ၼႂ်းၸႂ်ပေႃးတၼ်းငိၼ်းငိၼ်းၵေႃႈ ပႄႉပႅၼ်ႇၼႆႉ မႃးလီမႃးလႃး ၽၵ်းတူၽူႈ ၽၵ်းတူၶွင်တႅမ်ႈပုၺ်ႇၶႃႈ ပေႃးမၼ်းၵေႃႈဢမ်ႇလူတ်းၶႃႈ ဢမ်ႇႁူႉမၼ်းၵၢၼ်ၽူတ်းဢွၵ်ႇတၢင်းလႂ် ဢမ်ႇႁူႉလွင်ႈဢႅၵ်ႇၶရႃႇမၼ်းလႆႈယၢင်ႈပၢႆႈမၢင်မိူဝ်ႈ မၼ်းလၵ်ႉပၢႆႈၽွင်းမိူဝ်ႈလႂ်ၵေႃႈ ၽႂ်ၵေႃႈႁူႉလႃႇလႃႇ ၶႄႉပၢႆႈၶိုၼ်းဝႃႈ။ ပၢႆႈယဝ်ႉႁႃႉ ဝၼ်းၼၼ်ႉၼႆႉ။ ဢေႃႈ ပၢႆႈယဝ်ႉတီႈၶႃႈၸဝ်ႈ။ ၼႆႉႁႅမ်ပႅတ်ႈႁႃႉ။ ဢူဝ်း ၼႆႉႁႅမ်ၶႃႈ။ ၶၼ်ႁွတ်ႈတီႈၼွၼ်းလၢႆလၢႆၶႃႈ ယႃႇဝႃႈတီႈဝႃႈႁႅမ်တၢႆၵွႆးၵူၺ်း ၶိုၼ်းမႃးႁႅမ်ႁဝ်းဝႆႉၶႃႈ ၵမ်းၼႆႉ။ ႁဵတ်းႁိုဝ် ယႃႈမဝ်ယႃႈၶႃႈ ၵဝ်တႄႉ ၵဝ်ထၢင်ႇၶၢႆၼမ်ႉလၢၼ်ႇ တႂ်ႈၽိူင်းလေႃႈၸူးၵၼ် မဵဝ်းႁူမ်ႈႁၼ်ၶဵၼ်မဵဝ်း ဢဝ်သူင်ႇမၼ်းယဝ်ႉ ၸူးၼင်ယူႇဢေႈ။ မီးယူႇတီႈၼၢင်း မွၵ်ႇတႃႇၵႅဝ်ႈဝႆႉ လုၵ်ႈယိင်းၵဝ်ၼႆႉယဝ်ႉ။ ပေႃးဢမ်ႇမီးၵၼ် တေႁၵ်ႉပၼ်ၵၼ်ယဝ်ႉယဝ်ႉ။ ပိူၼ်ႈဢဝ်ၶဝ်ႈႁွင်ႉၸႂ်မႄႈ ၸဝ်ႈၼၢင်း ၸဝ်ႈၼၢင်းႁဝ်းဝႃႈ ဝၢႆးၵႃႈမိူဝ်ႈလဵဝ်ၼႆႉတႄႉ တုၵ်ႉၶတၢင်ႇလွတ်ႈၵႂႃႇၶႃႈယဝ်ႉ။ တေဢမ်ႇၵႂၢင်ႈသင်ႇၶႃႇ ဢမ်ႇၵႂၢင်ႈပိူၼ်ႈယူႇၵူႈယူႇမႃး ၸဝ်ႈၼၢင်းႁဝ်း ၸိၼ်းၸႃးလႆႈလီၶႃႈလႃႈ။ ၸိူဝ်းလဵဝ် ၸိဝ်ႈၼင်ၼူၼၼ်ႉ မိူဝ်းပၼ်ၶုၼ်ႁေႃၶမ်းႁဝ်းၶႃႈဝႃႈ ၵဝ်ၼႆႉ မိူဝ်းပၼ်ၶုၼ်ႁေႃၶမ်းႁဝ်းၶႃႈဝႃႈ ၸဝ်ႈၼၢင်းဢိူၺ်း ၸဝ်ႈၼၢင်းၵေႃႈ ၸိုၼ်ႈလိပ်းၸိုၼ်ႈတၢႆ ၵဝ်ၼႆႉ ၶိုၼ်ႈမႃးတႄႉ။ လုၵ်ႈယိင်း ဢေႃႈ မီးလႂ် ၸိဝ်ႈၼင်ၼူၼၼ်ႉ။ ဢၼ်လႂ်ၶႃႈပေႃႈ။ ဢၼ်ႁဝ်းမႃးတူၵ်းထွင်ႇလိူၼ်ပူၼ်ႉ ဝူင်ႈပူၼ်ႉၼႆႉ လႆႈ 6 ဝၼ်း 7 ဝၼ်း မိူၼ်ၼႆလႄႈ မၼ်းလၵ်ႉပၢႆႈၵႂႃႇၼႆ။ မီးလႂ်လႃႇ ၸိဝ်ႈၼင်ၼူမၼ်း။ ဢေႃႈ ၸိဝ်ႈၼင်ၼူၵေႃႈ ၼူၵႂႃႇပေႃႈ။ ၸိဝ်ႈၼင်ၵူၼ်းၶႃႈလူး။ ၸိဝ်ႈၼင်ၼူၵေႃႈ ၼူၵႂႃႇၶႃႈဢေႃႈ။ မၼ်းမႃးၸႂ်ႈ မီးလႂ် ဢၼ်မႃးဝႆႉၼၼ်ႉ။ ၶႃႈဢမ်ႇဢဝ်ဝႆႉၶႃႈ။ ၶႃႈဢမ်ႇဢဝ်ဝႆႉပေႃႈ။ ၶႅင်ႇလႄႈ မၼ်းလွတ်ႈဢႃႈ။ ပေႃႈၶႃႈ မၼ်းလီ မၼ်းလွတ်ႈ။ ၽၵ်းတူထွၵ်ႇယၢမ်းၽုၺ်ႇလႄႈ မၼ်းဢွၵ်ႇၵႃႈလႂ်လႃႇ။ မၼ်းမေႃဢွၵ်ႇၶႃႈ။ ၶႅင်ႇလႄႈ မၼ်းမေႃဢွၵ်ႇလႃႇ။ ၶိုၼ်းၼႃႇ ထၢမ်တူၺ်းမၼ်းၶႃႈလႄႈၶႃႈ။ ၶိုၼ်းတီႈမၼ်းမီးၵႃႈၼႆႉ တီႈႁိုဝ်လႃႇ ထၢမ်လႃႇ။ ယၢင်ႇၸႃႉမႃးထၢမ်ၶႃႈ ယၢင်ႇတေႃႇႁႃႁူႉၵၼ်ၶႃႈၵေႃႈ။ ၶႅင်ႇလႄႈ မၼ်းၸဝ်ႈမႃးလႄႇမႂ်းလႃႇ။ မၼ်းၶိုၼ်ႈမႃးၸွမ်းၶဝ်ဢေႃႈ။ ဢၼ်မႂ်းဢဝ်ၼၼ်ႉလူး မီးလႂ်လႃႇ ၸိုဝ်ႈမၼ်း။ မၼ်းၶိုၼ်းဢဝ်ၵႂႃႇၶဝ် ဢဝ်ၸိုဝ်ႈမၼ်းၶဝ်လူး ၸိုဝ်ႈၶႃႈလူး။ မၼ်းႁိုဝ်မႃးဢဝ်လႃႇ။ မၼ်းဢွၵ်ႇထွင်ႇႁႂ်ႈမႃးဢဝ် ၶႃႈယဝ်ႉၶႃႈလူး ၶႃႈ မိူဝ်ႈမၼ်းၶိုၼ်ႈမႃးၵေႃႈ ၶႃႈဢမ်ႇႁူႉၶႃႈလူး။ ၸိူဝ်းမိူဝ်ႈလႂ်မႃးလႄႈ တွင်ႈႁႃႁူႉၵၼ်လႄႈ ပေႃးၵေႃႈဢမ်ႇၸႂ်ႈ။ ၸႂ်ႈၸိုဝ်ႈဝႃႈ ၶႃႈၵူဝ်မၼ်းသုတ်းသၵ်းလႄႈ တွင်ႈၶႃႈႁၵ်ႉမၼ်းၵေႃႈဢမ်ႇၸႂ်ႈ။ ၶႃႈၵူဝ်မၼ်းယႃႉမႃးတဝ်ႇၸိုဝ်ႈလႄႈ ၵူဝ်မၼ်းလၵ်ႉၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈတၢင်းဢွၵ်ႇတၢင်းၸိုဝ်ႈလႄႈ ၶႃႈၵေႃႈပေႃးဝႆႉဢဝ်ၸိုဝ်ႈၽိုၼ်ၼၼ်ႉ ၽိုၼ်ၶႃႈဝႆႉဢဝ်ၵေႃႈလႆႈ ႁူဝ်မၼ်းႁၢႆဢဝ်ၼႆ မိူဝ်ႈလဵဝ်မႃး ၶႃႈတူၺ်းၵေႃႈ ၸိုဝ်ႈၵေႃႈႁၢႆၵႂႃႇၸွမ်းယဝ်ႉၶႃႈယဝ်ႉ။ ပေႃးဝႃႈ ၶႃႈတေၵႂႃႇႁူႉၶႃႈ မိူဝ်ႈတေၸႃႉ မိူဝ်ႈမၼ်းမႃးၵေႃႈ ၶႃႈတိုၼ်းႁူႉၶႃႈလူး။ ဢမ်ႇၸႂ်ႈ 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 ယဝ်ႉၼႆမႃး ဢမ်ႇၸႂ်ႈ။ ၶိုၼ်းၼႆႉတႄႉ ႁဵတ်းၼမ်ႉလၼ်ႇတႂ်ႈၽိုၼ်း လေႃႇၸူးၵၼ် ပိူၼ်ႈႁူႉႁၼ် ၶိုၼ်းလႆႈဝႃႈ ၶိုၼ်းၽူၼ်မီးၵၼ်ၼႃႇ ဢမ်ႇၸႂ်ႈမႃး။ ၶျႃႉ ၸႃႉ ယႃႇမႃးပႅတ်ႈ။ မႂ်းတေဢမ်ႇလႆႈဝႃႈ ၼၢင်းလုၵ်ႈယိင်းၶုၼ်ႁေႃၶမ်း၊ မႂ်းတေဢမ်ႇလႆႈဝႃႈ ၼၢင်းမွၵ်ႇတႃႇတႅင်းမူၺ်း။ ပေႃးမႂ်းၵႂႃႇႁႃမႃးႁိုင်လႆႈလႄႈ ဢၢႆႈၼႆႉ ပေႃးတေဝႃႈ ဢဝ်ၸိုဝ်ႈဢဝ်ၸိုဝ်ႈလႄႈ ၵႂႃႇသွၵ်ႈၵႂႃႇတႅဝ်းဢဝ်တႄႉ မၼ်းဢမ်ႇႁၼ်ၼေႃႈ။ မၼ်းတေမေႃသူင်ႇမေႃမျၢတ်ႈ ၸၢင်ႈႁဵတ်းႁိုဝ်။ မဵဝ်းႁေၵေႃႈ ၼိူဝ်ႉယွၵ်ႇ မႂ်းဝႃႈ မိူဝ်ႈလဵဝ်ၼႆႉတႄႉ ၸၢင်ႈႁဵတ်းႁိုဝ် မႂ်း မၼ်းဢွၵ်ႇၵႂႃႇၵေႃႈ လူဝ်ႇမိူဝ်းႁႃ။ မိူဝ်ႈလဵဝ်ၼႆႉဝႃႈ ႁဵတ်းၼႆ မၼ်းလႆႈမႃး။ ဢေႃႈ ၸႂ်ႈၶႃႈ ပေႃးပၼ်မႆႈၵေႃႈ ၶႃႈလူး ယိင်းလႆႈမႆႈ၊ ပေႃးပၼ်ၵတ်းၵေႃႈ ၶႃႈလူး ယိင်းလႆႈၵတ်းၵူၺ်း ၶႃႈဢေႃႈ ပေႃႈ။ ဢၼ်ၶႃႈၶဝ်တႅမ်ႈလႄႈ ပၼ်မၼ်းတႄႉဢေႃႈ။ ပၼ် ပၼ်ၵေႃႈမႃးႁူႉ မႂ်းၵေႃႈတေလူႉယွၼ်ႉမႂ်း လႆႈမႂ်း ဝႃႈ သွၵ်ႈႁႃၽႂ်ၽႂ် ဢၢႆႈႁၢင်ႈၵေႃႈ ၸိုဝ်ႈမၼ်းတေႃႇ မႃးႁူႉၸၵ်း ဢၢႆႈၼင်ၼုၼ်ႇၼႆႉၵေႃႈႁႃႉ။ ဢေႃႈ ယိင်းၶႃႈလင်သတ်းတၢင်းဝႃႈ ဢၢႆႈသၢင်ႈငွၵ်ႈငႅင်ႈၶဝ်ဝႃႈ။ ၵေႃႈၸႂ်ႈသၢင်ႈငွၵ်ႈငႅင်ႈၼႆႉ မႂ်းတေဢမ်ႇလႆႈဢဝ် ႁိုဝ်ၵေႃႈယဝ်ႉ မၼ်းၸႂ်ႈသၢင်ႈငွၵ်ႈငႅင်ႈ မၼ်းဢမ်ႇလႆႈဢဝ် ၵႂႃႇ ၵႂႃႇလူး။ ၼိုင်ႈၼၢင်းၶူဝ်းယွၵ်ႈ မႂ်းၵႂႃႇသွၵ်ႈၵၼ်လူးလႄႈ၊ ၼိုင်ႈၼၢင်းၶူဝ်းယွၵ်ႈ မႂ်းၵႂႃႇသွၵ်ႈလႄႈ လႆႈမႂ်း။ ယၢမ်းၼႆႉ မႂ်းႁူႉ ပေႃးမၼ်းၵႂႃႇၼႆ။ ဢေႃႈ ၵႃႈလႆႈၵႂႃႇၶႃႈဢေႃႈ ပေႃးၼၼ်ၵေႃႈ မႅင်ႇၶႃႈ လုၵ်ႈဢဝ်ၶဝ် မီးတွၼ်ႈႁေဢၼ်ၼၼ်ႉၵေႃႈ လႆႈတၢင်းလႅဝ်းႁေမၢၵ်ႈ ၼိုင်ႈၼၢင်းယိင်းဝၢင်းၵႂႃႇၵႃႈလႂ်ၵေႃႈ ၵူဝ်ပိူၼ်ႈႁဵတ်းဢမ်ႇလီၶႃႈ၊ ၵူဝ်ႁဵတ်းၶဵၼ်ပဵၼ်ၸႃႉၶႃႈ၊ ပေႃးဢမ်ႇမီးၽၢၼ်ႇမီးမိတ်ႈၼႆ ယၢပ်ႇၶႃႈပေႃႈဢိူၺ်း။ ၵေႃႈယင်းဝႃႈ ၵူၼ်းၶႃႈ တူဝ်မၢႆဢမ်ႇၼိမ်ၶႄၶႃႈ ယိင်းယွၼ်းၼႃႈၶၢင်ႈပေႃႈ တူဝ်မီးမိတ်ႈမီးယႂ်းၶႃႈၵႃႈ။ ၵေႃႈမဵၼ်ႈလီပၼ်မႂ်း။ ၵႂႃႇယွတ်ႈၼႃႇ ၵႂႃႇယွတ်ႈၶိင်းဢႃႇ မၢတ်ႈလူင်ႁႂ်ႈတူၵ်းၵၼ်ၼႆႉ ပႃးတူင်ႇၵႂႃႇမႄႈ။ ၸၢင်ႈလႅဝ်ႉၼႆႉမၢၵ်ႈ မႄႈၼၢင်းယိင်းဝၢင်းၵႂႃႇၵႃႈလႂ်ၵေႃႈ ၵူဝ်ပိူၼ်ႈႁဵတ်းဢမ်ႇလီၶႃႈ ၵူဝ်ႁဵတ်းၶဵၼ်ပဵၼ်ၸႃႉၶႃႈ ပေႃးဢမ်ႇမီးၽၢၼ်ႇမီးမိတ်ႈၼႆႉ ယၢပ်ႇၶႃႈပေႃႈ ၵေႃႈယၢင်ႇဝႃႈ ၵူၼ်းၶႃႈ တေႃႇမၢႆဢမ်ႇမီးၵႄႇၶႃႈ ယိင်းယွၼ်းၼႃႈၶႃႈပေႃႈ ဢမ်ႇမီးမိတ်ႈမီးယႂ်းၶႃႈၵႃႈ။ ၵေႃႈမဵၼ်ႈလီပၼ်မႂ်း ၵႂႃႇယွတ်ႈၼႃႇ ၵႂႃႇယွတ်ႈၶိင်းဢႃႇ မၢတ်ႈလူင်ႁႂ်ႈတူၵ်းၵၼ်ၼႆႉ ပႃးတူင်ႇၵႂႃႇမႄႈ။ ၸဝ်ႈမၢတ်ႈလူင် ၸဝ်ႈမၢတ်ႈလူင် ယၢင်ႇႁႃႉ ၸဝ်ႈၼၢင်း ယႃႇပေဝႃႈၸဝ်ႈၼၢင်းလႃႈ ဢူႈႁဝ်းဝႃႈ ၶၢင်ႈပၼ်ယဝ်ႉ မိူဝ်ႈလဵဝ်ၼႆႉတႄႉ ၸဵမ်ၼၢင်းသုၵတႃႇယဝ်ႉ ႁႂ်ႈၵဝ်ၵႂႃႇၸွမ်းၶႆႈတီႈသၢင်ႈငွၵ်းငႅင်ႈဝႃႈ ၵႂၢမ်းလႂ်ၼႆႉတႄႉ ဢမိင်ႉမႆႈဝႃႈ တၢမ်ႇတၢႆဝႃႈ ၵွႆးၵၢမ်ႇၸႂ် မႃးယွၼ်းလၢပ်ႇယွၼ်းယဝ်ႉ ၸဝ်ႈမႃးလႄႈလူး ၵမ်းၶုၼ်ႁေႃၶမ်း ၵႂႃႇယူႇပႃးတဵင်ႈ တင်းတူၵ်းထၢမ်ဢေႃႈ။ ႁိူၺ်း ၶျၢင်ႉမႃးလူး။ ဢေႃႈ တၢင်ႇႁူႉၼေႃႈ။ မၼ်းမႃးယွၼ်းဢီႈသင်မႃးၼၼ်ႉ။ မႃးယွၼ်းလၢပ်ႇယွၼ်းလႅဝ်းတီႈၶႃႈၸဝ်ႈႁဝ်းၼေႃႈ၊ ယွၼ်းလၢပ်ႇၼၼ်ႉ ယွၼ်းလႅဝ်းတီႈၶႃႈၸဝ်ႈႁဝ်းၼေႃႈ။ မႂ်းပၼ်ဢီႈသင်မႃးၼေႃႈ။ ၶႃႈပၼ်ၽႃႈဝဵင်းဝၢင်းၵႂႃႇဢေႃႈၼေႃႈ။ တၢင်ႇပၼ်ၸိုဝ်ႈဝႃႈ ၼၢင်းၽႃႈဝဵင်းဝၢင်းလႄႈ ၵမ်းၼႆႉ ၽူင်းၵႂႃႇႁႃသၢင်ႈငွၵ်းငႅင်ႈလႄႈ မီးမၼ်းဢဝ်မႃး။ ပေႃးမေႃၽႃႈဝဵင်းဝၢင်း ၵႂႃႇႁႃၶွပ်ႇၶႅပ်ႇၶႃႈ သၢင်ႈငွၵ်းငႅင်ႈလႄႈ မၼ်းလႆႈၼႆ။ ၼပ်ႉတေႃႇပဵၼ်မၼ်းၵေႃႈ သႂ်ႇထွၵ်ႇလႆႈသွမ်း ၵေႃႈလႆႈပူတ်းပႃး ၵႂႃႇပႅတ်ႈလႆႈသၢႆသီႇၼႆ။ လီၵူဝ်မၼ်းၼႆႉ တေမႃးၶမ်ႈမႃးၶိုၼ်း မိူဝ်ႈလဵဝ် မႃးမူလူင်ၼႆႉ ၵူဝ်ၼွၼ်းဝႃႈ ၶႂ်ႈလပ်းတၵ်းဢဝ်ၽိုၼ်ႉသီႇလူင်မႃး ဢူဝ်ႈ ၵျႃႉဢဝ် ၶေႇတိသႃႇ ဢူဝ်ႈ ၵႃႈၵေႇတေတႅင်ႇထႅင်ႈယွင်ႈဢဝ် ၶေႇတိသႃႇၵႂႃႇၵူႈတီႈ ပွမ်ႉၸႂ်သင်ဝၢင်းယၢင်ႈ ပေႃးမႃးတိူဝ်ႉပေႃးၼႆတႄႉ မႃးတုမ်ႉၼိူဝ်ႉတိူဝ်ႉၼင် မႃးၼွၼ်းထၢင်ႇလႄႈ လုၵ်ႈယိင်းၶုၼ်ႁေႃၶမ်းလႄႈၼႆႉ ၽၼ်းဢဝ်ၼိူဝ်ႉဝႆႉၵႃႈပႅတ်ႈ ပေႃးဝႆႉသင်ဝၢင်းယၢင်ႈၼႆႉ ပဵၼ်ဝႃႈၼႆ ဝႃႈၼႆမႆႈ ပေႃးလီသၢင်ႈဝႃႈၼႆၵေႃႈ ႁူဝ်ၵႃႈႁၢင်ႈၵေႇၶဝ်သေ ဝၼ်းလႂ်ဝၼ်းၼၼ်ႉ ၵေႃႈမႆႈ ထွမ်ႇထွမ်ႇ သၢမ်ယွမ် သီယုင်ႈၼုင်ႈၵႄႇၼႄ လိၼ်ႁဝ်းၶႃႈ မိူဝ်ႈၽွင်းမႃးဝႃႈတီႈလူး တင်းသီႇဢဝ်ၶႄႇၶၢင် ယၢင်းထႆး တႆးယူၼ်း ၵူၼ်းလၢဝ်း ၸၢဝ်းလႅင်း သႅမ်ႇမူႇ ပႆႇမူႇ တွင်ႇတွင်ႇသူ ယူႇၼႂ်းမိူင်းႁဝ်းၶႃႈ တင်းသဵင်ႈ။ လဵဝ်လႃႈဝႃႈ ၶႃႈၶူၺ်ၶႃႈ တဵမ်ဢႅၼ်ႇတဵမ်သႅမ်ႇၶႃႈ။ ၵေႃႈလႃႈ ၶေႃႈသေမႃးဝႃႈၶႃႈ ပွမ်ႉၸႂ်သင်ၵွင်ႈယႃႈ ၶေႃႈသေလႆႈတုမ်ႉၼိူဝ်ႉတိူဝ်ႉၼင် လုၵ်ႈယိင်းၶုၼ်ႁေႃၶမ်း ပွႆႇပႅတ်ႈၶႃႈ။ ၵေႃႈလႃႈ လႆႈဢမ်ႇထွမ်ႇၵႂၢမ်းမုၼ်ယႂ်ႇၶုၼ်ႁေႃၶမ်းၼႆၸိုင် ပေႃးလုၵ်ႈၸၢႆးမၼ်းတီႈၵေႃႈ ပႃးဢူႈပႃးမႄႈ တေလႆႈၽဵတ်ႈ တေၽဵတ်ႈ တေၵိူတ်ႇထႅင်ႈ တေပဵၼ်ၽၼ်းတၢႆ ၼုမ်ႇၸဝ်ႈမူႇၸဝ်ႈတုင်ႉ တင်းၸိူဝ်းၶႃႈယဝ်ႉ။ တေမိူဝ်ႈတၢႆ မိူဝ်ႈတၢႆမွတ်ႇၶႃႈယဝ်ႉ။ ႁႂ်ႈၼွၼ်းၵႃႈလႂ်ၼွၼ်း ႁႂ်ႈယူႇၵႃႈလႂ်ယူႇ။ ၵူၼ်းၸၢႆးၼႆႉ မႃးႁတ်းၵၢႆ မႃးႁတ်းၸမ် ၵမ်ႈၽွင်ႈဝႃႈ ႁဝ်းၼႆႉ တေပဵၼ်သင်ၵွၵ်းငူဝ်ႈၼႃႇ ႁဝ်းၼႆႉ သင်ၵွၵ်းငူဝ်ႈၼႆဝႃႈ ၵူၺ်းမၼ်းၼႆႉ ႁႂ်ႈၵႃႈၼႆၵေႃႈမႆႈ ႁဝ်းပဵၼ်သင်ၵွၵ်းငူဝ်ႈၼႆ ၵူၺ်းၵႃႈမၼ်းၼႆႉ မၼ်းၸၢႆးယူႇလူး ဢၼ်ပိူၼ်ႈၶႂ်ႈလႆႈၼႆႉ ၶႂ်ႈလႆႈၵႄႈၵႄႈ ၵူၼ်းၸၢႆးတႄႉ ၵေႃႈတွၼ်ႈတႃႇၼိုင်ႈ ၵေႃႈလႆႈပိူၼ်ႈၸုၼ်ႉၸၢႆးၶၢမ်ႇတၢႆၼႃႇ၊ ဢူႈမႄႈပိူၼ်ႈၶၢမ်ႇတၢႆၸွမ်းၼႃႇ၊ ဢပႃႈလုင်းပိူၼ်ႈၶၢမ်ႇတၢႆၸွမ်း သွင်ပၢၼ်လႄႈ ယႃႇပေ လုၵ်ႈႁဝ်းလၢၼ်ႁဝ်း ဝႆႉၸႂ်လီလီၵႃႈ ၵူၼ်းတၢင်းမိူင်းၼင်ႇ ဝႃႈၼႆဝႃႈ။ ၼၢင်းႁၢင်ႈလီတၢၼ်ႇလႂ်ၵေႃႈလၢႆၵႃႈ ယႃႇပေၵႂႃႇတိူဝ်ႉၵႂႃႇဢဝ် လၢၼ်ၸၢႆးၵဝ် လုၵ်ႈၸၢႆးၶဝ် ၶဝ်ၼႃႈဢႃပေႃႈလုင်းပေႃႈမႄႈၼႆႉ ၶၢမ်ႇတၢႆၸွမ်းသူ တၢႆၽူႈမုၵ်ႉၸုမ်းၸိူဝ်းဝႃႈ ၵေႃႉလႂ်လႄႈ ပေႃးဢမ်ႇၸႂ်ႈၽႃႉၵွင်းယၢင်ႈၼႆႉ မၼ်းတိုၼ်းၵိူဝ်း ယႃႇပေၵႂႃႇတိူဝ်ႉၵႂႃႇထၢင်ႇ ယႃႇပေၵႂႃႇတိူဝ်ႉၵႂႃႇထၢင်ႇ ယႃႇပေၵႂႃႇယိပ်းၼင်ယိပ်းမိုဝ်းမၼ်း တိူဝ်းမႄႈမၼ်း တိူဝ်းမႄႈမၼ်း ဝႃႈၼႆယဝ်ႉလႄႈ ၵမ်းၼႆႉ ဢႃးလူဝ်း ဢမ်ႇၸၢင်ႈဝႃႈယဝ်ႉ လုၵ်ႈပူႇၵႃႉ ပေႃးဢမ်ႇၸၢင်ႈတၵ်ႉသဵင် လုၵ်ႈပူႇႁိင် သင်ၵေႃႈလႆႈငိူင်ႈငဝ်ႈယဝ်ႉ ၵမ်းၼႆႉ ၶႂ်ႈလႆႈ လၵ်းၶႂ်ႈလႆႈ ၸွမ်တူၺ်းသွင် လုၵ်ႈပူႇမိုၼ်ႇ ပေႃးလႆႈငႃႈၵၢင်ႁႅၼ်း လုၵ်ႈပူႇသႅၼ်ၵေႃႈ သမ်ႉပေႃးဢႃႈပၢၵ်ႇ ငႃႈငႃႈငႃႈပျေႃႇၵေႃႈမႆႈ ဝႃႈသင်ပိူၼ်ႈဢၢပ်ႈပၼ်ႁဝ်းဝႆႉၼႆဝႃႈၼေႃႈ။ ပိူၼ်ႈၼမ်ဢၢပ်ႈပၼ်ႁဝ်း ပိူၼ်ႈဢၢပ်ႈပၼ်သင်ၵေႃႈ ယၢင်ႇၼၼ်ႉ ၶိုဝ်း လႄႇသွၵ်ႈ လႄႇသမ်ႉမႃးၼႃႇ လႄႈၵမ်းလႄႈ သွၵ်ႈဢၢပ်ႈပၼ်ၵေႃႈ ယၢင်ႇ ပေႃးၸွတ်ႇတီႈလဵင်ႉ ၶမ်ႈလႂ်ၼွၼ်းၼၼ်ႉ ၶမ်ႈလႂ်ၼွၼ်းဝၢၼ်ႈၼၼ်ႉ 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 ႁႃယွၼ်းၵိၼ်ၶဝ်ႈၵိၼ်ၼႆႉၼၼ်ႉယဝ်ႉ ၵမ်းၼႆႉတႄႉ ၵွႆးမၼ်းႁၢင်ႈလီၼႃႇ ၵေႃႈၼႃႇ ၶူဝ်းတေယွၵ်ႇယွၵ်ႇယွၵ်ႇ ပႃးၽႃႈယင်းဝၢင်းၼႆႉ ဢဝ်ၽႃႈၵႃႈၵႆ ၵႃႈၵႆ ၸွမ်းၸူႇၸွမ်းယၢၵ်ႈ တုၵ်ႉၶၸရိယႃႇယဝ်ႉ ၵမ်းၼႆႉ ၼင်ႇၼႆ သႂ်ႇၵႂၢမ်းလၢမ်းၽိူဝ်ႇ မိူဝ်ႈၸပ်းႁုၼ်ႇလီမၢင်ႇၵႃႇ ၸဝ်ႈပႃႇလွင်ႇ ၸဝ်ႈၶႂၢၼ်တွၼ်း တုၵ်ႉၵတႃႇ ယၢၼ်ၸဝ်ႈဢွၵ်ႇၸေႇ ၽမဝတ်ႉတိ သႃႇၼေႇ ၺူဝ်းဢႃႇယၢတ်ႈလႆႈထႃႈ ယၢၼ်ဝၢၼ်ႈယၢၼ်မိူင်း လတ်းပွင်ႇတွင် သူႇဢႃႇယုသြႃႇပီႇမဵဝ်း ၸေႇၸုင်ႇလိုမ်း သၢဝ်ၵူၼ်းၼွင်ႉယဝ်ႉ ဢလွင်းၵေႃႈ မိူဝ်းသုမ်ႉဢွၼ်ႇ ၸီႇလီ ထႅပ်ႈယႅပ်ႈ ထႅပ်ႈထႅပ်ႈ ၸပ်းပလိၼ် ယူႇၵိၼ် ယူႇသဝ်းဢွင်ႇမဝ်ႇ ၵၢတ်ႇ ၼမ်ယူႇႁိူၼ်း သထေးၸဝ်ႈၵႃႉမျၢတ်ႈ ၶၢႆမျၢတ်ႈၼၼ်ႉယဝ်ႉ။ ယဝ်ႉ ၵမ်းၼႆႉ ဢလွင်းလုၵ်ႉတီႈမိူင်းၽမဝတ်ႉတိ ႁဵတ်းလႆႈၵႂႃႇ သမ်ႉၵႂႃႇၽႅဝ်ဝၢၼ်ႈလႂ်မိူင်းလႂ် ၵေႃႈလႆႈတႄႉ ၸွင်ႇမိူဝ်းၽႅဝ်မိူင်းဢယုတ်ႉတရႃႇ ပေႇၵျီးဝႃႈ။ ၵူၺ်းၵႃႈ ၼႂ်းမိူင်းလုၵ်ႈတြႃႇ ပေႇၵိၼ်းၼႆႉ သမ်ႉမီးသထေးၽူဝ်မေး သွင်ၵေႃႉၽူဝ်မေး မီးမၢၵ်ႈၼႃႇၵေႃႈ ၼႆၵေႃႈ ဢလွင်းတုၵ်ႉၵတႃႇ သမ်ႉမိူဝ်းသုပ်းဢွၵ်းဢွၼ်ႇ မီးပႂ်ႉႁွင်ႇႁိူၼ်းၶီႈသထေးၼႆႉ ႁိူၼ်းဢလွင်းၼႆႉ မိူဝ်းမီးပႂ်ႉႁွင်ႇႁိူၼ်းၶီႈသထေးဝႃႈ။ ၵူၺ်းၵႃႈ သထေးသမ်ႉမီးၶႃၽူဝ်မေးၵူၺ်း။ လင်ႁိူၼ်းဢလွင်းၼႆႉ တင်းႁိူၼ်းၶီႈသထေးၼႆႉ တင်းတေၵႆၵၼ် တေမီးယူႇၼႂ်းဝၢၼ်ႈတၢၵ်ႇလႅတ်ႇၵေႃႈၵႂႃႇ။ ၶဝ်ဝႃႈၼႆလူးၼႃႇ ၵုင်ႇတႅၵ်ႈမၼ်းၼႃႇ။ ၵူၺ်းၵႃႈ မႄႈဢလွင်းၵႆႉမႃးၶၢႆၽိုၼ်းၵၼ်ၼၼ်ႉသေ ၵမ်းၼႆႉ ယဝ်ႉ ၵမ်းၼႆႉ ၶီႈသထေးလူင် သမ်ႉႁႅၼ်းဢဝ်ဝူဝ်းလႅင် 500 ဝူဝ်းလႅင်မၼ်းလၢတ်ႈ ၶီႈသထေးၼႆႉဝႆႉ ၶီႈသထေးၵေႃႈ ဝူဝ်းလႅင် 500 ၸူဝ်ႈတင်းသပႄး ၵမ်းၼႆႉ ဢူဝ်း ဢဝ်တင်းသပႄးမၼ်းၼႆႉ ငၢမ်းငၢမ်း ၵႂႃႇ ႁဝ်းၵႂႃႇၵႃႉၼႂ်းမိူင်း ဢၽွမ်ႇမႃးဝႃႈတီႈ သမ်ႉမႃးၼႆၵေႃႈမႆႈ သပႄးၵေႃႈ ဢွၼ်ၵၼ်ၵႂႃႇၵႂႃႇမႆႈ ၼမ်ဢိူဝ်ႈ ဝူဝ်းလႅင်လၢႆလၢႆ ၶီႈသထေးၼႆႉ တၢင်ႇမႃးဢေႃႈ တၢင်ႇမႃးတၢင်းၶၢႆမၼ်းၼႆႉ တၢင်ႇမႃးပႃၼဝ်ႈ ၶဝ်ႈသၢၼ် ၼမ်ႉသၢၼ် ၼမ်ႉဢွႆႈ မဵဝ်း ၶူဝ်း လိုၼ်းၼၼ်ႉၵေႃႈ ပႃးတင်းၶူဝ်းၵူႈမဵဝ်း ၸူဝ်ႈမူႇဝၢၼ်ႇ ယႃႈထၢၼ်ႇ ၶဝ်ႈသီႇၼႆႉ ၶဝ်ႈသွႆး ၸႃႉ ပွႆႇၸႃႉပွႆႇလူင်းမႃး ၵမ်းၼႆႉ ၸႃႉၵၢတ်ႇ ၸႃႉၵၢတ်ႇလူင်းမႃး မၢင်တီႈၵေႃႈၶၢတ်ႇ မၢင်တီႈၵေႃႈၶၢႆလီ မၢင်တီႈၵေႃႈဢမ်ႇၶၢႆလီ လုၵ်ႉဢဝ်မိူင်းၼႆႉ တလၢတ်ႇပႄႇၵျီးမႃးလႆႈမႆႈ မႃး တပႄးမီးယူႇ 50-60 ပေႃးတပႄးမီး 50-60 ယဝ်ႉ ဝူဝ်းလႅင်ၼေႃႈ မီး 500 ဢူဝ်း ဝူဝ်းလႅင်လၢႆလၢႆ တၢင်ႇၶူဝ်းမႃးၶၢႆၼႆႉ ငၢႆႈငၢႆႈ ဝူဝ်းလမ်ပႃး ဝူဝ်းလိူင်ပႃး ဝူဝ်းလဵင်ႉပႃး ဝူဝ်းလၢႆးပႃး ဝူဝ်းသၢႆးပႃး မႆႈၶူၼ်လႅမ်ႈဝႃႈ ဢၼ်လႅင်ၼႆႉ ၼိူဝ်ႉလွၼ်ႉလွၼ်ႉ ဢူဝ်း လႅင်လၢႆလၢႆ 500 ၶူၼ်မၼ်းလႅမ်ႈဝႃႈ ဝၢင်းၵေႃႈ ဢူဝ်း လႅင်လၢႆလၢႆ ၼိူဝ်ႉမၼ်း ၼိူဝ်ႉမၼ်း လႅင်ၵူႈတူဝ် တင်း 500 ဢႃႈ။ ဢၼ်ၼႆႉလႄႈ ၽိတ်းၽိတ်းၼႆႉတူဝ် မႃးယဝ်ႉ ၵေႃႈဝႃႈ သဵင်ၶေႃးလွင်းမေႃးမႃးဝႄႈ၊ သဵင်ၶေႃးလွင်းၵေႃႈမေႃးလူင်းမႃး၊ သဵင်ဢွၼ်ႇႁိင်ႇလူင်ၵေႃႈမေႃးလူင်းမႃးတႄႉ၊ သဵင်မေႃးမႃးယဝ်ႉ။ ၶိုင်ၵွင်လူင်ၵူႈ ၶိုင်ၵွင်လူင်ၵေႃႈ သဵင်ၸွင်ႇၸွင်ႇမႃး ႁိင်ႇၸႅင်ႈၸႅင်ႈမႃး မူႇၵေႃႈႁႅင်းမႃး တႃႇမႃး ဢတႃႇဢီႈဢီႈဢႃႈဢီႈမႃးယဝ်ႉ။ သဵင်ၶေႃးလွင်းမႃး မေႃးမႃး ဢုမ်ႇၼင်ႈၶဝ်လုၵ်ႉ ဢုမ်ႇၼင်ႈၶဝ်လုၵ်ႉ ဢုမ်ႇလုၵ်ႉ ဢုမ်ႇၼွၼ်း ဢုမ်ႇလုၵ်ႉ ဢုမ်ႇၼွၼ်း ဢုမ်ႇၼင်ႈၶဝ်လုၵ်ႉ ဢုမ်ႇလုၵ်ႉ ဢုမ်ႇၵၢၼ်ႇဢွၵ်ႇမႃးယဝ်ႉမႃး မႃးယဝ်ႉ လူင်းမႃးၸွမ်းတႃႈပႅတ်ႈ ပေႃးလူင်းမႃးလႄႈ သဵင်ၶေႃးလွင်း ၸႃႉၼႃႇၶႃႈ မႄႈဝူၼ်ႉၼႃႈလူင် ၸႃႉၼႃႇလူင်ၼေႃႈ။ ၵိၼ်ၽွင်လူႇၽွင်လွင်းၽွင် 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 လူင်းမႃးယဝ်ႉ ၵေႃႈမီးလၢႆ လူင်းမႃးတႄႉၵေႃႈမႃး မႃးယဝ်ႉ မႃးယဝ်ႉ ၵမ်းၼႆႉ မႃးၶျႃႉ ၵႃႈၶိုၼ်ႈၼႂ်းမိူင်းၽွင်းမႃးဝႃႈတီႈၵမ်းၼႆႉ ပိူၼ်ႈဢမ်ႇၶျေႃႇၼေႃႈ။ တဵမ်ပီႈၼွင်ႉၵူၼ်းၵႃႉမႃႉၶၢႆ ၼွၵ်ႈမိူင်းၼႂ်းမိူင်း သေမဝ်ႇဝႃႈ ၵွႆးၵႃႈ ပေႃးဢမ်ႇၸႂ်ႈလၢႆၽႃ ငွၵ်းငႅင် တဵမ်လႆႈလွၼ်ႉၼွၼ်း လူၺ်ႈၼၢင်းၽႃၽႅင်းဝၢင်း ၼၢင်းလုၵ်ႈယိင်းၶုၼ်ႁေႃၶမ်းႁဝ်းၶႃႈ ၸဝ်ႈလႃႇၽႃႇၸိုင် မဝ်ႇဝႃႈ တဵမ်လႆႈတူၺ်းၼိူဝ်ႉတူၺ်းၼင်ၶႃႈ။ ပဵၼ်သူင်ဢေႈ။ ဢေႃႈ လုၵ်ႈယိင်းၶုၼ်ႁေႃၶမ်းၵေႃႈဝႃႈ ပဵၼ်ပွႆႇၸႅတ်ႈဝႃႈ ဢၢႆႈၽႃငွၵ်းငႅင်ဝႃႈ ၼၢင်းၽႃၽႅင်းဝၢင်းဝႃႈၼႆ ပဵၼ်ပွႆႇႁႃၶႃ ပွႆႇၶႃႁႃၵၼ်ဝႃႈ။ ၵွပ်ႈပိူဝ်ႈဝႃႈ ၼၢင်းၽႃၽႅင်းဝၢင်းၼႆႉ ဢွၼ်ၼႆႉ ဢွၼ်တၢင်းၼႆႉ ပဵၼ်ၼၢင်းမွၵ်ႇတႃႉတႅင်းမူၺ်းၶဝ်ဝႃႈ။ ၵွပ်ႈပိူဝ်ႈဝႃႈ ဢၢႆႈတုၵ်ႉၵတႃႇ မူႇလီမူႇတူၺ်းမၼ်းၼႆႉလႄႈ ၵေႃႈလႄႈ မၼ်းဝႃႈ ပိူၼ်ႈဝႃႈ မၼ်းပဵၼ်ၽူႈၵိၼ်ၸႅတ်ႈ ပဵၼ်လိၵ်ႈၸႅတ်ႈ ႁႂ်ႈမၼ်းႁႃဢၢႆၽႃငွၵ်းငႅင်ၶိုၼ်းလႄႈ ၵွႆးၵႃႈ ၽႂ်လႄႈ ၵႂႃႇတုမ်ႉၼိူဝ်ႉတိူဝ်ႉၼင် ၵႂႃႇၼွၼ်းထၢင်ႇၼွၼ်းလူၺ်ႈ ၵေႃႈလႆႈတႄႉ ပဵၼ်လႆႈထူၺ်ႈၸႂ်ၶဝ်ဝႃႈ။ လႄႈၵေႃႈယဝ်ႉ ဢမ်ႇၸႂ်ႈဝႃႈ ၵေႃႉၼၼ်ႉၵေႃႈ ဢမ်ႇၵႃးပႃးဢူႈပႃးမႄႈ ပႃးၼႃႈဢႃပႃလုင်းၶဝ်ဝႃႈ ပိူၼ်ႈမႂ်ႁူဝ် ဢမ်ႇၵႃးပႂ်မႂ်ၶေႃးပႅတ်ႈၶဝ်ဝႃႈ မၼ်းလႆႈႁႃႉ။ ၶဝ်လႄႈ ဢႃးလူးၼေႃႈ ႁၢင်ႈလီဝႆႉၼၼ်ႉ ႁၢင်ႈလီၶႃႈဢေႃႈ ႁၢင်ႈလီၶႃႈဢေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း တေပေႃႇမႃး တေပီႈၼွင်ႉၵူၼ်းၵႃႉၼႆႉၶႃႈ တေပေႃႇမႃးႁႂ်ႈဢေႃႈ။ တေပေႃႇမႃးၵေႃႈ ပေႃႇမႃး ၸဝ်ႈလႄႈ ပႃးလႄႈ ဝႃႈ ယိူၼ်ႉဢဝ်ၶႃႈ ယိူၼ်ႉဢဝ်ၶႃႈ မီးမိူင်းလႂ်ၵေႃႈ ပိူၼ်ႈဢမ်ႇၸွမ်းဢဝ်တၢႆၶႃႈ မၼ်းလႆႈၶႃႈ ပေႃးဝႃႈလႆႈၼွၼ်းလူၺ်ႈမၼ်းၼၢင်းၼႆႉ ဢမ်ႇလႆႈၶႃႈ။ ၵေႃႈယဝ်ႉၵေႃႈ မီးယိူၼ်ႉၵွင်ႈဝႆႉလူင် မိူင်းၼမ်ၵေႃႈ မီးယိူၼ်ႉဝႃႈ ယိူၼ်ႉလႆႈၵႃႈ ဝႃႈလႆႈမႆႈ မိူဝ်ႈၶၢႆၶူဝ်းမၼ်းၼႆႉ တီႈၶၢႆၶူဝ်းမၼ်းၼႆႉ ၵေႃႈမႆႈ ၵေႃႈပီႈၵေႃႈ မီးၼိုင်ႈသႃႇ ႁႃႈႁူၵ်းသိပ်းလႄႈမႆႈ ပတ်ႉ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  မၼ်းၼၢင်းၵေႃႈ မၢင်ၵႂႃႇသေၵမ်း မႃးယိုၼ်းၶၢဝ်ႇ ပီႈၼွင်ႉၵူၼ်းၵႃႉ မိူင်းယူႇတလၢတ်ႇတေႇၵျီးမႃး မႃးၶျႃႉၵေႃႈ သိုဝ်ႉလႅၼ်ၶၢင်ႇႁၢင်ႈတူင်ႈၼႃးပုၼ်ႉဢေႃႈ ဝႃႈလႄႈ ၵမ်းၼႆႉ မႃးၶျႃႉၸွမ်းပၢင်ႇသဝ်း တၢင်ႇဝႃႈသတ်းဢသဵင်ႈ ယူႇဢဝ်ၵႂႃႇ ယူႇတီႈၽၢင်ႁွင်ႈယၢင်ႇ မႃးယူႇမိူင်းၶဝ် မိူင်းၶဝ် ဝၢၼ်ႈၶဝ်ၼေႃႈ ယူႇႁူႉၸၵ်းၵၼ်ၼေႃႈ ဝႃႈလႄႈ ၵႂႃႇမႃးထၢမ်တႄႉတႄႉမႆႈၼႃႇ။ ဢေႃႈ သပေႃႇလုင်းႁဝ်း ယူႇဝၢၼ်ႈၼႂ်းမိူင်းလႂ်ၶႃႈ။ ဢေႃႈ ယူႇမိူင်းဢယုတ်ႉတရႄႇ ပႄႇၵျီးဢေႃႈ။ ဢေႃႈ မိူင်းဢယုတ်ႉတရႄႇ ပႄႇၵျီးၼႆႉ မၼ်းၵႆၶႃႈ ပေႃႈလုင်း။ ပေႃးၵႆ ပေႃးၶႃႈၸႂ်ပႆ တေလိူၼ်ပၢႆ 3 ဝၼ်းဢေႃႈ။ ဢေႃႈ ပေႃးလၼ်ႇၵၼ်ႇ တေလိူၼ်ပၢႆၽႃႇဢေႃႈ လၢၼ်ၼႃႇ။ ဢေႃႈ လၢၼ်ၼႃႇ ႁဝ်းလူဝ်ႇသင်ဢႃႈ။ ဢေႃႈ ဢၼ်လူဝ်ႇတႅမ်ႈလူဝ်ႇသင်ၶႃႈ။ ၵူၺ်းၵႃႈ ပၢၼ်ၼႃႈၼႆႉ ယူႇဝႃႈ ပီႈသၢင်ႇငွင်ႈယၢင်ႈ မိူဝ်းယူႇမိူဝ်းၵိၼ် မိူဝ်းသဝ်း မိူင်းပေႃႈလုင်းႁဝ်းၶဝ်ၼႆလႄႈ ၶႃႈၶဝ်ၵေႃႈ ၸင်ႇမႃးထၢမ်တူၺ်း ပီႈသၢင်ႇငွင်ႈယၢင်ႈၼႆႉ ၸွင်ႇမိူဝ်းပေႃႇမိူဝ်းထိုင်ၵႃႈမိူင်းပုၼ်ႉၶႃႈ။ ဢမ်ႇႁူႉလႃႇၼၢင်းဢိူၺ်း။ သၢင်ႇငွင်ႈၵေႃႈမီး ဢမ်ႇငွင်ႈၵေႃႈမီးယူႇၵဝ်ႇဢိူဝ်ႈ ၼမ်တႄႉၼမ်ယူႇ။ ပေႃးၼၼ် ပေႃႇတႃႇၸႃႇတႃႇၼႃႇ တေၸႃႉ ပေႃႇမိူဝ်ႈၵႂႃႇၵွၼ်ႇ ပီၵၢႆမႃး ပေႃႇပီၼႆႉပီ ပေႃႇပီၼႆႉဝႃႈ လိူၼ်ၼႆႉလိူၼ် ပိူၼ်ႈဝႃႈ ၸွင်ႇမီးၶႃႈႁိုဝ်။ ႁၢင်ႈမီးဢႃႈ မီးၶႃႈ ပေႃးလႆႈမီးဢႃႈ မီးႁႃႉ ပေႃးလႂ် ဢၢႆႈႁိူၼ်းၼၢင်းႁွင်ႇ ႁိူၼ်းပေႃႈလဵင်ႉႁဝ်း ဢၢႆႈဝၢၼ်ႈၼၢင်းႁွင်ႇၼၼ်ႉၼႃႇ မၼ်းႁႃ မၼ်းလုၵ်ႉၵႂႃႇလႂ်မႃးဝႆႉၼၼ်ႉ ႁိူၼ်းၶႄႇယႃႉၵႂႃႇၼၼ်ႉၼႆႉ ၽႅပ်ႉၸပ်းလိၼ်ၼၼ်ႉ ယွၼ်းၵိၼ်သီႇသီႇၼၼ်ႉ ဢၼ်ၵႆႉ ဢၼ်ဢဝ်ၵႆႉဢဝ်ၶိုၼ်းမိူဝ်းပၼ်ႁိူၼ်းပေႃႈလဵင်ႉႁဝ်းၶဝ်ၼႃႇ။ ၵႆၵေႃႈ ပေႃႈလုင်းႁဝ်းၶဝ် ဢၼ်ပႆဝႃႈ ၸမ်ၵေႃႈ လုင်းႁဝ်းၶဝ် ပေႃႈလုင်းႁဝ်းၶဝ် ဢၼ်ပႆၸမ်ဝႃႈ ၼႆၵေႃႈ ၶဝ်ယွၼ်းမိူဝ်း ယွၼ်းႁႂ်ႈၵူၼ်းတဵၵ်းၼမ်ႉၼိုင်ႈၶဝ်ႈ ယွၼ်းမိူဝ်းၸွမ်းပေႃႈလုင်းႁဝ်းၶဝ် ၼႆၵေႃႈ လီယူႇၶႃႈယဝ်ႉ။ ၶႃႈၶဝ်ၵေႃႈ ၶႂ်ႈမိူဝ်းထူပ်းမိူဝ်းယၢမ်းမၼ်းတႄႉတႄႉၶႃႈဢေႃႈ။ ပေႃႈၵဝ်ၶႃႈၼႆႉ လိုပ်ႈပႅတ်ႈယဝ်ႉၶႃႈယဝ်ႉ၊ လိုပ်ႈၶႃႈၵႂႃႇၽၢင်ႁွင်ႈယၢင်ႈၶႃႈဢေႃႈ။ ၸိုဝ်ႈၼၢင်းဝႃႈႁိုဝ်။ တီႈၶႃႈၶဝ် ၼၢင်းၽႃႉဝႅင်းဝၢင်းၶႃႈဝႃႈ။ ဢွၼ်တၢင်းႁႂ်ႈၼႆႉၵေႃႈ တိုၼ်းဝႃႈ ၽႃႉဝႅင်းဝၢင်းႁႃႉ။ ဢေႃႈ ၼၢင်းမွၵ်ႇတႃႉတႅင်းမူၺ်းၶႃႈဢေႃႈ။ ၵေႃႈတိုၼ်းဝၢင်းလီတူၺ်း ဢဝ်ႁၢင်ႈလီဝႃႈ။ ႁၢင်ႈမၼ်းတႄႉဝႃႈ ၽႃႉဝႅင်းဝၢင်း တဵမ်လႂ်လႄႈဝႃႈ။ မၢၵ်ႇတႃသႂ်သႂ် လဵဝ် လဵဝ် ၼၢင်း လဵဝ် လဵဝ် ဢၢႆႈၵႃႇၾေႇၶဝ်ၼႆႉ။ ဢေႃႈ ဢေႃႈ ဢီႈသင်ႁႃႉ။ တေႃႇသူတေမိူၼ်ယိူၼ်ႉလႆႈႁိုဝ်။ ပေႃးသူတေမိူၼ်ယိူၼ်ႉလႆႈ တေႁၢမ်ႈလူႁပ်ႉၶၢမ်ႇႁူဝ်မူၺ်း။ ၵူဝ်သူလၵ်ႉလွမ်တီႈလၵ်ႉလွမ်တွၼ်း ပေႃးၵဝ်ၼွၼ်းလႄႈ ၵူဝ်သူလၵ်ႉလွမ်ၵၢၼ်း မၼ်းၶၢမ်ႇလႆႈသူၼႆႉ။ ပေႃးသူတေမိူၼ်တေယိူၼ်ႉလႆႈတႄႉ ၵဝ်တေတူၺ်းဢဝ်မိူဝ်း ယူႇၶဝ်ၸၢင်ႈၺႃးၵၼ်။ ပေႃးသူတေမိူၼ်ယိူၼ်ႉလႆႈတႄႉ ၵဝ်တေၸၢင်ႈဝႃႈတႄႉ ၵဝ်ပေႃးၼႃႇ ၽၼ်းႁဝ်းတၢႆတင်းၸုမ်းၼႆႉ မၼ်းလႆႈ။ ဢမိင်ႉမႆႈလူင်ၼႆႉ သႃႇတၢမ်ႇၶုၼ်ႁေႃၶမ်း တၢမ်ႇတူၵ်းလူင်ၼႆႉ မၼ်းၼႆႉၶႃႈၼႆႉၼႃႇ။ ဢေႃႈ ယိူၼ်ႉလႆႈၶႃႈပေႃး ယိူၼ်ႉလႆႈၶႃႈပေႃး။ ႁဝ်းၶႃႈၼႆႉ ယိူၼ်ႉလႆႈၼႃႇၶႃႈ။ မဵဝ်းၼႆႉ မဵဝ်းလီၵူဝ်ၶႃႈလူင် မဵဝ်းယိင်းႁႃၽူဝ်ၼႆႉ တႄႉႁဝ်းၶႃႈၵူဝ်ၽိတ်းၵၢမ်ႇမီးသူႈၶႃႈ ၶႃႈႁူႉယူႇ။ ပေႃးသူယိူၼ်ႉလႆႈ ဢၢႆႈလူး ဢၢႆႈၼႆႉ ႁႂ်ႈၵႂႃႇယူႇဝႆႉမႃး ဢၢႆႈယိူၼ်ႉလႆႈႁႃႉ။ ပေႃးဢမ်ႇလႆႈတူၺ်းလႄႈ ၶႃႈဢမ်ႇပဵၼ်ၽီၶႃႈ။ မႂ်းယႃႇတူၺ်းၼႃႇ။ ဢေႃႈ ပေႃးလႆႈတူၺ်းတႄႉ ပေႃးဢမ်ႇယိူၼ်ႉလႆႈ မႂ်းၼႆႉ ယိူၼ်ႉလႆႈႁႃႉ မၼ်းယိူၼ်ႉ ပေႃးလႆႈတူၺ်းလႄႈ မၼ်းလႆႈႁႃႉ။ ယႃႇတူၺ်းမႂ်းၼႆႉ မႂ်းတိုၼ်ႇၼႃႇ မႂ်းတူၺ်းဝူဝ်းၵေႃႈ တေမူႇ မူႇၵႂႃႇလႄႈ မႂ်းလူဝ်ႇတူၺ်းတီႈၼႆႈ မူႇ တႃႇဝူၼ်ႉတူၺ်းဝူဝ်းလူင်သူၼႆႉၸႃႉ တႃႇဝူၼ်ႉတူၺ်းၵူၼ်းၸႃႉ ၸႂ်ႈႁိုဝ်လႃႇၼႃႇ ၸႂ်ႈႁိုဝ်။ သူၵေႃႈ လုၵ်ႈၸဝ်ႈလုၵ်ႈၶုၼ် မီးမုၼ် ၸင်ႇဝႃႈပဵၼ်လုၵ်ႈၸဝ်ႈဢႃႈ။ သင်လႆႈမိူဝ်းၸွမ်းပေႃႈလုင်းထဝ်ႈၼႆၵေႃႈလီဢႃႈ။ ဢမ်ႇပၼ်တဵၵ်းၼမ်ႉၼိုင်ႈၶဝ်ႈသေ ဢမ်ႇပၼ် ႁုင်ၶဝ်ႈႁုင်ၽၵ်းသင် ႁဝ်းတေတၵ်းၵွၼ်ႇသဝၢၼ်ႇသေလႄႈ ယိုၼ်ႈပၼ်ၼၢင်း တၢင်းဢဝ်သၢႆတၢင်းတေႃႇမိူဝ်းထိုင်ႁိူၼ်းႁဝ်းပုၼ်ႉ တၢင်းတေႃႇႁိူၼ်းႁဝ်းတႄႉ တေႃႇပေႃးလႆႈဢသၢၵ်ႈငွင်ႈယၢင်ႇၼၼ်ႉ ႁဝ်းတေလုမ်းလႃးပရိဝတ်ႉ တၢင်းဢဝ်ၼမ်ႉၵတ်းၼမ်ႉဢုၼ်ႇၵႂႃႇ ယႃႇပေမႆႈၸႂ် တၢင်းၼႂ်ၼၼ်ႉ ဢမ်ႇတေဝႃႈ ႁဝ်းဢမ်ႇပၼ်ၼိုင်ႈၶဝ်ႈႁုင်ၽၵ်းသင်။ မိူဝ်းၵႂႃႇ မိူဝ်းၵႂႃႇ လုင်းဝႃႈ မိူဝ်းၸွမ်းႁဝ်း။ ၵူၼ်းႁဝ်းၼႆႉ ၵူၼ်းယၢၵ်ႈၵၢမ်ႇႁၼ် ၵူၼ်းယၢၵ်ႈမႆႈ၊ ၵူၼ်းယၢၵ်ႈၵၢမ်ႇၼႆႉ ၶဝ်ဢမ်ႇႁၼ်၊ ၵူၼ်းယၢၵ်ႈမႆႈၼႆႉ ၵူၼ်းႁၼ်။ ၸႂ်ႈ ယူႇၸၢင်ႈ မိူဝ်းပဵၼ်ၸဝ်ႈပဵၼ်ၶုၼ်လႄႈ ဢမ်ႇၼၼ်ၵေႃႈ ယူႇလႆႈဢိင်ၵပ်းဢိင်မုၼ် ပေႃးသူလႄႈ မၼ်းၸဝ်ႈဝႃႈ လုၵ်ႈၸႂ်လၢႆလူးၼေႃႈ။ ဢေႃႈ ၼႆႉတႄႉ မီးတီႈပေႃႈလုင်းႁဝ်းတူၺ်းထိုင်ၶႃႈ။ ပေႃးမႃးၸႂ်ႉယွတ်ႈၸႂ်ႉထႅင်ႈ ၸႂ်ႉၵိၼ်ၵိၼ် ပေႃးဢမ်ႇႁႅင်းၵေႃႈၵႃႈ တေလႆႈႁဵတ်းတိၵ်းတိၵ်းၶႃႈဢေႃႈ။ ပေႃႈလုင်းဝႃႈၶႃႈဢေႃႈ ပေႃႈလုင်းဝႃႈႁၵ်ႉဝႃႈၶႃႈယဝ်ႉ။ ပဵၼ်သင် ပဵၼ်သင် ၶႂ်ႈၵိၼ်ဝၼ်းၵေႃႈၵိၼ် ႁွၼ်ႉမိူဝ်းလႂ်လႂ်ၵႂႃႇ။ ဢွၼ်ၵၼ်ဝႃႈ ၶၢႆၶူဝ်းၶၢႆသင်ၶဝ်ယဝ်ႉယဝ်ႉ မိူဝ်းၵမ်းၼႆႉတႄႉ ၶဝ်မႃးၵႃႉၵေႃႈ မႃးႁိုင်ယၢဝ်းတဵင်ႈၵေႃႈ တင်းဝူတ်ႈတင်းသူႇ ပလႆႈသီႇၵၼ်ပၢႆဢဝ်ၼႃႇ။ ၼၢင်းၵေႃႈ မိူဝ်းတွင်းၶဝ်တီႈၵႄႈၵမ်းၼႆႉ ဢမ်ႇလႆႈၶဝ်ႁဵတ်းၽၵ်းသင် ပေႃးၵိၼ်ၼွၼ်းမႃး ၶီႈငွၵ်ႈ ဢဝ်ၵေႃႇၸေႃးတၢၼ်ႇၶိူၼ်းမၼ်းမႃးၶၢႆၵေႃႈ ဢၼ်မၼ်းၶၢတ်ႇၵိၼ်မၼ်းၵေႃႈ ထိုဝ်ပၼ်ၼၢင်းဢေႈ။ ၼွၼ်းၵွႆးမႃးၼႆႉ ပေႃးဝႃႈၵၢင်ၼႂ်မႃးၵေႃႈ ၶိုၼ်းတူၵ်းသႂ်ႇၼႂ်းတၢင်ႇဝူးဢေႈ။ ၼၢင်းၵေႃႈလႆႈၵိၼ်ၶဝ်ႈၵိၼ်ၽၵ်း မိူဝ်းၸွမ်းၵိၼ်သေ ၶီႈသၵ်းၶီႈလူင်ၼႆႉ တီႈၼႆႈ ပတ်ႉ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  ၵေႃႈမႆႈလုမ်းလႃးလီၼႃႇ။ လိူၼ်ပၢႆ 8 ဝၼ်း လိူၼ်ပၢႆ 9 ဝၼ်း လိူၼ်ပၢႆ 10 ဝၼ်း ၵွႆးပႃး မႄႈယိင်းမၼ်း လၼ်ႇၵၼ်လႄႈ လိူၼ်ပၢႆ 10 ဝၼ်း တူၺ်းထႅင်ႈ 3 ဝၼ်းၼၼ်ႉၵေႃႈ ၽႅဝ်တႄႉၵမ်းၼႆႉ ၽႅဝ်မိူဝ်ႈမၼ်းၼႃႇ မိူဝ်ႈဢႃႇယု 1 ပီၵျီးယူႇၼႃႇ ၵေႃႈသိင်ႇၶလွင်ႈႁူၼ် လူဝ်ႇမိူဝ်ႈၵုင်ႇၵုင်ႇၵၢင်ႇၵၢင်ႇ ႁူၼ်လူဝ်ႇမိူဝ်ႈတွင်ႇတွင်ႇတႅင်ႇတႅင်ႇ လူဝ်ႇမိူဝ်ႈႁႆႈ ၼၢႆးသထေးၵေႃႈ ၶတ်းၸႂ်ၵျူဝ်းၸႃးတႄႉ ၵမ်းၼႆႉ ႁႃႉ ၶိင်းထဝ်ႈမႃး ၶိင်းထဝ်ႈမႃး မၼ်းဝႃႈ ၶိင်းလွႆမႃး ၵမ်းၼႆႉ ၶိင်းလွႆမႃး ၵမ်းၼႆႉ ႁႃႉ ထႅမ်ၼမ်ႉထႅမ်တဝ်ႈဝႆႉတႄႉ ၵမ်းၼႆႉဝႃႈ ပေႃးထႅမ်ၼမ်ႉထႅမ်တဝ်ႈဝႆႉ ႁႂ်ႈတဝ်ႈၵမ်းၼႆႉ တၼ်းၼမ်ႉထႅမ်ၼမ်ႉတဝ်ႈဝႆႉ ၶိုၼ်းဢဝ်ပႆတၼ်းပတ်း ယိုဝ်းဢဝ်ပႆတၼ်းတင်ႈၵေႃႈ ၼင်ႈၵေႃႈမၼ်းၼင်ႈယဝ်ႉၵေႃႈယူႇ ၵႂႃႇပၢႆၸႃႉၼႆႉ ငွၵ်ႈ တူၺ်းၼႆႉမႆႈ ငွၵ်ႈတူၺ်းၵႃႈၼႆႉႁွင်ႉ ၶဝ်ႈ ၵိူတ်ႇမႃးတူၺ်းမႆႈ ၼၢႆးၵေႃႈတူၺ်း ပေႃးမႃးပုတ်းဝူဝ်းပုတ်းတၢင်ႇၼႆၵေႃႈ ႁိူဝ်ႉ ၵမ်းၼႆႉ ၼၢင်းၵေႃႈမႃးၸွႆႈၵေႃႈၼႆႉ ၼၢႆးသထိတ်ႉၼႆႉ မႃးႁူဝ်ၸႂ်ၼႆႉ ဝႃႈၽႂ်ယၢမ်းဢဝ်ၶႃႈ။ ဢေႃႈ ၵႃႈ 4 လိူၼ်ပၢႆၼႆႉ ၵႂႃႇလႆႈမႃးႁိုဝ်ၼႆ ၵေႃႉၼိုင်ႈ ပဵၼ်တႃႇၵႃႉၶၢႆ ၵႃႉၵႃႉၶၢႆ ႁႃၶမ်းႁႃငိုၼ်း မၼ်းတႃႇၵႃႉၶၢႆႁႃမေးလိၼ်း မဝ်မႃးၼႆႉ မေးၼွႆႉၼႆႉ လႆႈမႃးႁွင်ႉၵေႃႉ တႅၵ်ႇၵေႃႈတႅၵ်ႇဢဝ် ႁၢင်ႈလီႁႂ်ႈၵေႃႈ ဢၼုမၢၼ်ၼႆႉၵေႃႈ ၵူၼ်းၸၢႆးၼႆႉ ၸွင်ႇပဵၼ်လၢႆပဵၼ်ၼၢႆႁွႆး ၵဝ်တႃႇယူႇႁိူၼ်းယူႇယေး ၸွင်ႇသွၵ်ႈတူဝ်ၵိၼ်း ၵၢၼ်ၼၢင်းယိင်း သမ်ႉပေႃးဢမ်ႇႁၼ်တႃၽၵ်းၸႃ ၸူဝ်ႈၵေႃႈဢမ်ႇႁၼ်တႃၽၵ်းၸႃ သင်ၸိူဝ်းမဵဝ်း ၵွႆးပၢႆးဝၢႆးမႃးလႄႈ ၵႂႃႇတၢဝ်ႇဢဝ်မႄႈယိင်းမႃးဢဝ်ၼႆႉ ၶဝ်တေမႃးလုမ်းလႃးၵၼ်ၵႃႈ ၶဝ်တေမႃးတင်ႈၼမ်ႉသႂ်ႇယႃႈယဵၵ်ႈၵႃႈ ၶဝ်တေမႃးႁဵတ်းၵႃႈ ဝႃႈၼႆ ၼၢႆးသထေးၼႆႉ ၶိုၼ်ႈလမ်ၼႃႇလူး ၼၢင်းၶဝ်ၵမ်ႈပၢင်ႇ ပွၵ်ႈဝၼ်းၽႃႉၽူဝ်လူင်းမႃးဝႆႉ ၸူဝ်ႈပေႃးသူၺ်ႇၶိုၼ်ႈသူၺ်ႇလူင်းယွင်ႈ မၼ်းၸိုဝ်ႈယဝ်ႉၼႆႉ တၢင်းၶူပ်းၸိတ်း မၢၵ်ႇတႃမၼ်းၶူမ်လိုၵ်ႉလိုၵ်ႉဢေႃႈ ယင်းၶိုၼ်းပူၼ်ႉႁူဝ်ၶဝ် တိုင်ႇတိုင်ႇ တိုင်ႇတိုင်ႇၶဝ် တိုင်ႇတိုင်ႇဢွၵ်ႇၵေႃႈမႃးႁဵတ်း။ ၶိုၼ်ႈမိူဝ်းလႄႈၼၢင်း ၶိုၼ်ႈမိူဝ်းလႄႈၼၢင်း ၶိုၼ်ႈမိူဝ်းၼိူဝ်ၼႃႇ ဢၢင်ႈသႃႇဝႃႈ မႃးပူတ်းတၢင်ႇမႃးတၢင်ႇဝူဝ်း ၸွႆႈလုင်းဢေႃႈ ဢၢင်ႈၶိုၼ်ႈမိူဝ်း။ တေမႃးသုမ်ႇငိုၼ်း သုမ်ႇငိုၼ်းၵႂၢမ်းၼႆႉၵွၼ်ႇ လုင်းလုင်းႁိုဝ် ၸႅၵ်ႇၵေႃႈၸႅၵ်ႇဢႃႈ။ ပေႃးၼၢင်းၶိုၼ်ႈမိူဝ်း မိူဝ်းၼင်ႇပဵၼ်ပွၵ်ႈၵေႃႈမႆႈ ဢေႃႈ ၸဝ်ႈပႃႈ ယူႇလီၵိၼ်ဝၢၼ် ယူႇႁႅင်းၶျၢမ်းသႃႇ ၽူႈတူၼ်ႈၼႃႇဝၼ်းၶၢင်ၼေႃႈ ၸဝ်ႈပႃႈၼေႃႈ။ ယူႇလီ ယူႇလီ မႆႈႁိုဝ်။ မၼ်းမိူဝ်ႈမႃးထၢမ် ၸႂ်ထၢမ်ယၢင်ႇၼႆ ၶႂ်ႈယူႇလီၸိူင်ႉၵဝ် ၶႂ်ႈယူႇလီၸိူင်ႉၵဝ်ၶႃႈ။ မၼ်းမိူဝ်ႈမႃးလၢတ်ႈၵႂၢမ်းသင် မႂ်းဢိူၺ်း ၶဝ်ႁူၵေႃႈမႂ်းဢိူၺ်း ၵႆႉဝႃႈႁူၵေႃႈၵူၼ်းၵေႃႈဢမ်ႇၶဝ်ႈ ၼၢင်းၵေႃႈဢမ်ႇၸၢင်ႈတၵ်ႉသဵင်ႁေ တီႈသထေးၶိုၼ်ႈႁိူၼ်းမိူဝ်းယဝ်ႉ လုၵ်ႉႁိူၼ်းမိူဝ်းယဝ်ႉ မၼ်းၼင်ႈၵၼ် ႁေးႁိုဝ် ယင်း ၵႂႃႇပဵၼ် 3-4 လိူၼ်ၼႆႉ ငိုၼ်းမီးၵႃႈႁိုဝ် ၶမ်းမီးၵႃႈႁိုဝ် သႅင်မီးၵႃႈႁိုဝ် ၵႂႃႇလႆႈၵႃႉမႃးၵႃႈႁိုဝ် ၵႃႉ သိုဝ်ႉၶၢႆၶူဝ်း ၵႃႉတူဝ် ၵႃႉသူႇၼႃႈ ၵႃႉသူးမႃး ၵႃႉလႆႈသင်ၵွႆးၵွႆး။ လႆႈႁၢင်ႈ လႆႈငိုၼ်းလႆႈၶမ်းမႃးၸိူင်ႉၼၼ်ၼႃႇ ၶၢႆမႃးၸိူင်ႉၼၼ်ၼႃႇ။ ၵႃႉမႅၵ်ႉၶၢႆသုၼ်ၸႃႉၼေႃႈ။ ၵိၼ်ႁူၼ်ၼွၼ်းပျေႃႇၵႄႈၼေႃႈ ၵႃႉထၢင်ႇတေႃႇၵႄႈၵမ်းၼႆႉၼေႃႈ။ ဢလူဝ်း ဝႆႉ ဢေႈ ၵႃႉမႅၵ်ႉၵႄႈ ၵႃႉတူဝ်ဝႆႉၼႆႉ ၵႃႉၶူဝ်းသင်လႆႈ လႆႈပႃးထႅင်ႈၵူၼ်းၼိုင်ႈၼႆၼေႃႈ။ ၸႂ်ႈၵူၼ်းၼိုင်ႈၶူဝ်းလႄႈၼႆႉ ဢဝ်မႃးၼႆႉ ၵူၼ်းၵိၼ်ထႅင်ႈၼႆႉ။ မၼ်ႈၸႂ်ၼၢႆးထဝ်ႈဢိူၺ်း မၼ်ႈၸႂ်ၼၢႆးထဝ်ႈဢိူၺ်း ယႃႇပေၸႂ်လမ် ယႃႇပေၸႂ်လမ်။ မၼ်းမႃးႁႃၸဝ်ႈႁႃၽူဝ်မၼ်းဢိူဝ်ႈ။ ၸႂ်ႈႁႃႉ မႃးႁႃဢိူဝ်ႈ။ ၵူၼ်းမႃးၸွမ်းၵၼ် ၵမ်းလဵဝ်လႄႈ ဝႃႈမႃးႁႃၼေႃႈ။ ၸႂ်လမ်ၼႆႉ မၼ်းၸႂ်လမ်ၼေႃႈ ဢီႇၼႆႉ မၼ်းငိူဝ်ႈဢိူဝ်ႈ ဢီႇၼႆႉ မၼ်းၸႂ်လမ် ဢီႇၼႆႉ ထဝ်ႈလူင်ၼႆႉ ဢီႇထဝ်ႈငိူဝ်ႈလႄႈ မၼ်းၸႂ်လမ် မၼ်းၸႂ်လမ်ဢီႇၼႆႉ ၼေႃႈ ဢိူၺ်း ၵၼ်ၵႂႃႇၼႆႉ 3-4 လိူၼ်ၼႆႉ မႂ်းၵေႃႈ ၵူၵႂႃႇလိပ်းၵႂႃႇတၢႆ ၵူၵႂႃႇၶၢႆၶၢတ်ႇ ၵူၵႂႃႇၶဝ်ႈၵၢတ်ႇလႂ် ဢမ်ႇလႆႈငိုၼ်းၼႆႉ ၶဝ်ယူႇတၢင်းႁိူၼ်းတၢင်းယေး ၵႃႈၸဵမ်ၼႆႉၼႆႉ ဢိၼ်ႇၼင်ႇၵေႃႈ ပၢတ်ႈဝႃႈ ၶတ်းၸႂ်ၸူဝ်းၸႃး မေႃၼမ်ႉသမ်ႉ ပေႃးဢမ်ႇပၼ်ႁႅင်းၼႆႉ ဢၼ်ဝႃႈၵဝ်ဢဝ်ပႅတ်ႈ ဢၼ်မႂ်ႇသႂ်ႇထႅင်ႈ ႁဵတ်းၼႆ ၵူဝႃႈ 7 ဝၼ်းၼိုင်ႈပွၵ်ႈ 7 ဝၼ်းၼိုင်ႈပွၵ်ႈ ၵၢၼ်လူၵၢၼ်တူဝ် တီႈယူႇတီႈၼွၼ်းၼႆႉ တီႈၼွၼ်းႁဝ်း သမ်ႉပေႃးဢမ်ႇႁတ်းယူႇ မိူဝ်ႈၵူႈသမ်ႉပေႃးဢမ်ႇႁတ်းၶိုၼ်ႈၼႆဢႃႈ။ ၵၢၼ်ၶတ်းၸႂ်ၸူဝ်းၸႃးၼႆႉ ၵၢၼ်ႁွမ်မူႇႁွမ်ပဵင်းၼႆႉ တႃႇမီးမႃးထႅင်ႈၵေႃႈ ၶလၢႆႇယၢဝ်းမႃး ၵူၼ်းၸၢႆးၸိူင်ႉၼႆ ၸႅၵ်ႇဝႃႈၸႅၵ်ႇလူင်ဢႃႈ။ ၵူၼ်းၸၢႆးပဵၼ်လၢႆလူင်ဢႃႈ တၢင်းတၢႆမႃး ငိုၼ်းၼုင်ႈၵေႃႈ ႁဵၼ်းၵူႈၸၢင်ႈၵေႃႈ မီးမႃးၵေႃႈ မီးမႃး ငိုၼ်းႁႅင်းငိုၼ်းတဵင်ႈၵၼ်ၵေႃႈ မီးမႃး။ ယႃႇဝႃႈတႄႉၼၼ်ႉ ၼၢႆးသထေး ယႃႇဝႃႈတႄႉၼၼ်ႉ မၼ်းႁိုဝ်ၵႂႃႇၸႂ်လုၵ်ႈႁဝ်းမေးႁဝ်းဢႃႈ မၼ်းမႃးၶႂ်ႈႁႃၸဝ်ႈႁႃၽူဝ်ပိူၼ်ႈဢိူဝ်ႈ။ ၸႃႉ မႃးၶႂ်ႈႁႃၵၼ်တႄႉဢိူဝ်ႈ။ ၶႂ်ႈလူင်းမႃးၸွမ်းၵၼ် ဢဝ်ၶႅဝ်ႁိူၼ်းၼႆႉတႄႉ ယုမ်ႇမႃးယုမ်ႇတႄႉဢိူဝ်ႈ။ ႁဝ်းၼႆႉ ႁႂ်ႈၼုမ်ႇလႄႈ ႁဝ်းၼႆႉ ႁဝ်းထဝ်ႈဢဝ်လူး။ မိူဝ်ႈၵွၼ်ႇ ၶဝ်ၼႆႉတႄႉ ၽႂ်ၵေႃႈၸၢင်ႈ ၽႂ်ၵေႃႈၸၢင်ႈၼႆၼေႃႈ။ မၼ်းပဵၼ်ၸၢၵ်ႈၶမ်ဝႃႈလႆႈ ၸၢၵ်ႈၶမ်ႁိူၼ်းလႆႈ ပုၼ်ႈၶမ်ဝႃႈလႆႈ ပုၼ်ႈၶမ်ႁိူၼ်းဝႆႉလႄႈ ႁဝ်းၼႆႉတႄႉ မိူၼ်ၵူၼ်းၼုမ်ႇ မိူၼ်ၵူၼ်းၵမ်ႇမသၢၵ်ႈ ၶဝ်ၵေႃႈၼမ်ၼႃႇလူးဢႃႈ။ ႁဝ်းၼႆႉတႄႉ ၵႃႈယူႇဝႃႈၵိၼ်မႃး ၵႃႈမေႃႈၵေႃႈ ၵတ်းဢိၼ်ႇတႃႇၼႅတ်ႉ ၵတ်းဢိၼ်ႇတႃႇၼႅတ်ႉၼႆႉ မေႃႈၵေႃႈ တိုၼ်းၼႃႇၶႃႈ ပႃးယႃႈၼႃႇၶႃႈ ပႃးၵူၼ်းတီႈႁၵ်ႉၶဝ် ၸွမ်းပွမ်ႉတၵ်ႉသဵင်ၼၼ်ႉၼႆႉ သင်ႁူႉပဵၼ်ၼႆပႄႉ မိူဝ်ႈၵႃႈႁဝ်းၽိတ်းလိူဝ် မိူဝ်ႈၵႃႈ 3-4 လိူၼ်ၼႆႉ တၢတ်ႇသီႇၵေႃႉၵေႃႈလႆႈ ႁဝ်းၼႆႉ ဢၵျွင်းဝႃႈ သတ်းႁဵတ်းၼႆ မႃးၸူးၵၼ်ၼႆ မေႃႈၵေႃႈ ႁူႉဝႃႈ ၺၢၼ်ႇယၢၼ်ႇယၢၼ်ႇ တေဝႃႈၼႆႁႃႉ။ ၸဝ်ႈလုၵ်ႈယႃႈ ၸဝ်ႈလုၵ်ႈယၢၼ်ႇယႃႈ ၸဝ်ႈလုၵ်ႈၵိၼ်ၼမ်ႉဢွႆႈယႃႈ ၸဝ်ႈလုၵ်ႈၵိၼ်ၼမ်ႉဢွႆႈ ယၢၼ်ႇယၢၼ်ႇ မႅင်းမူၼ်းၼႆႉႁႃႉ မႃးၵေႃႈ။ ၵူၼ်းၸွၵ်ႇၵူၼ်းၼင်ႇ ၽႂ်တေလႆႈဢႃႈ၊ ႁဝ်းဝၢင်းလႆႈဢႃႈ ၶူး။ မၼ်းၸႂ်ႈၵဝ်မႃးၼႃႇၼႃႇ သထေး၊ သထေး။ ၸႂ်ႈလီလီဢႃႈ။ ၵူၼ်းၼုမ်ႇမႃးၸွမ်းၵၼ်ၼႆႉ။ မႃးထၢမ် ဢၢႆႈလုၵ်ႈလဵင်ႉမၼ်းၸိူဝ်းၼၼ်ႉလႄႈ၊ ထၢမ်တူၺ်းလႄႈ။ တိုင်ႈတိုင်ႈဢဝ်ၵႂႃႇဢဝ်ၼႆဝႃႈ၊ မၼ်းပဵၼ်ႁိုဝ်ဢႃႈ၊ သူမႃးၸွမ်းၵၼ်ၼႆ ယူႇဝႆႉ။ ဢေႃႈ ဢၼ်မႃးၼႆႉ ဢၼ်ဢဵၼ်မႃးၼႆႉတႄႉ ဢၼ်ၼွၼ်းတူၺ်းၵၼ်ၼႆႉ ႁဝ်းၶႃႈဢမ်ႇႁူႉ။ ဢၼ်လုမ်းလႃးလီတႄႉ ပေႃႈသထေးလုမ်းလႃးလီၵျႃႉၶႃႈ။ ၼမ်ႉၵေႃႈဢမ်ႇပၼ်မၼ်းၵႄႈၶႆႈ၊ ၽၵ်းၵေႃႈဢမ်ႇပၼ်မၼ်းႁိုင်၊ ၶဝ်ႈၵေႃႈဢမ်ႇပၼ်မၼ်းၼိုင်ႈၶႃႈ။ ၵူဝ်ၸေႃးတၼ်းၶိုၼ်းလႄႈ မႂ်းၵေႃႈလိုၵ်ႉဢဝ်သိုဝ်ႇပၼ်မၼ်းၼိုင်ႈၶႃႈ။ မီးလႄႈၵေႃႈ ၶႂ်ႈႁူႉ။ ပၼ်ၶဝ်မႃးဢေႃႈ။ ပႅတ်ႈၵၼ်လႃႈ ပႅတ်ႈၵၼ်လႃႈႁႃႉ၊ ပႅတ်ႈၵၼ်လႃႈ ပႅတ်ႈၵၼ်လႃႈ။ မၼ်းပႅတ်ႈၵၼ်ၼႆႉ မၼ်းယူႇလႆႈတီႈသထေး၊ မၼ်းယူႇလႆႈၵၼ် ဢၢႆႈသဝ်း၊ မၼ်းၵိၼ်ၶဝ်ႈမုၵ်ႉၵၼ်လႆႈ ဢၢႆႈသဝ်း။ ပႅတ်ႈ ပႅတ်ႈဢႃႈ။ မၼ်းပႅတ်ႈ မၼ်းလႆႈဢႃႈ၊ မၼ်းပႅတ်ႈမဵဝ်းမၼ်းလူးဢႃႈ။ ၵႃႉၵႃႉၵႃႉၶၢႆမႃးၼႆႉ ႁဵတ်းသင်ဝႃႈ တီႈယူႇတီႈသင် တီႈၼင်ႈတီႈၼွၼ်းၼႆႉ ၵေႃႈၸေႃးတႃႇသေ ၸိူဝ်းလႂ်ဢၼ်ပႂ်ႇၼႆႉ လိူၵ်ႈသိုပ်ႇပၼ် လိူၵ်ႈသိုပ်ႇပၼ်ဝႃႈ တႃပိူၼ်ႈႁၼ်ၵူႈၵေႃႉ တႃပိူၼ်ႈပေႃးႁဵတ်းၵေႃႉၵႂႃႇ ၸွမ်းသူၸိူဝ်းၼၼ်ႉဝႃႈ။ ၶဝ်ႈၽၵ်းၵေႃႈ ၼမ်ႉၵေႃႈဢမ်ႇပၼ်တၵ်းဝႃႈ ၽၵ်းၵေႃႈဢမ်ႇပၼ်ႁုင်ဝႃႈ ၶဝ်ႈၵေႃႈဢမ်ႇပၼ်ၼိုင်ႈဝႃႈ ဢမ်ႇပၼ်ဝႆႉၼိုင်ႈ မၼ်းမီးသူဝႆႉၼိုင်ႈ သင်ၸိူဝ်းၼႆႉ မႂ်းၵေႃႈဝႃႈ။ မၼ်းၼႆႉ ၸႃႉမၼ်းပဵၼ်လုၵ်ႈယိင်းၶုၼ်ႁေႃၶမ်းၼႆၵႂႃႇ သူၶႂ်ႈႁူႉ။ မၼ်းပဵၼ်လုၵ်ႈယိင်းၶုၼ်ႁေႃၶမ်းၼႆႉ ထွမ်ႇႁႂ်ႈလၢတ်ႈၼႄႁူႉဝႃႈ ယႃႇပေသုမ်းၵၢင်ႉၸႂ်လမ်ၵႂႃႇၼႃႇ သထေးဢိူၺ်း၊ ႁႂ်ႈလၢတ်ႈၼႄသူၼႃႇ။ ၸႂ်လမ်ၸႂ်ဢဝ် ယႃႇဝႃႈၸႂ်လမ်မႃးၵေႃႈ တွၵ်ႇၼႃႈတွၵ်ႇတႃပႆၼႆဢႃႈ။ သင်ဝႃႈမႃးဝႆႉၼွၵ်ႈဝၢၼ်ႈႁေ ၼၼ်ႉၵေႃႈမႃးဝႆႉတၢင်ႇႁိူၼ်းၼႆလႄႈ ၶမ်ႈတႄႉၼႆႉ လွၵ်ႇၵၼ် ႁဝ်းၵေႃႈၸႃႉႁူႉလႆႈလႆႈဢႃႈ ၸႂ်လီဢိတ်းၼိုင်ႈမႃးၵေႃႈ ၼႆႉလွၵ်ႇမႃးၽႅဝ်ၵၼ်ၼႆႉၵေႃႈ လွၵ်ႇမႃးၽႅဝ်ၵၼ်ၼႆႉၵေႃႈ ၼႆႉ လဵၼ်ႈၼႆႉ ၸႂ်လမ်ၼႆႉငိုၵ်ႈဢႃႈ။ မၼ်းႁဵတ်းၸႂ်ၼႃႇ သထေး ၵမ်းလႂ်သူ ၵမ်းလႂ်သူ မီးႁူထွမ်ႇၵႂၢမ်းႁဝ်းဢိတ်းၵႂႃႇ သူၵေႃႈ ႁဵတ်းၼႆၵႂႃႇ ဢၢႆႈသၢင်ႈငွၵ်းငႅင်ႈဝႃႈ ၸိုဝ်ႈမၼ်းၼႆႉ ဢူႈၶဝ်လၢႆႈပၼ်ၼၢင်းၽႃႉဝဵင်းဝၢင်းဝႃႈ။ ပဵၼ်လုၵ်ႈယိင်းၶုၼ်ႁေႃၶမ်းမႃးၼႆ သူၶႂ်ႈႁူႉ။ လုၵ်ႈယိင်းၶုၼ်ႁေႃၶမ်းၼႆႉ ပိူၼ်ႈလမ်းႁၢႆၽွင်ႈ ငွၵ်းငႅင်ႈၼႆႉၼႆ။ ငွၵ်းငႅင်ႈၵႃႈထဝ်ႈယူႇ ထဝ်ႈဢဝ်လႄႈ ငွၵ်းငႅင်ႈ။ လုၵ်ႈယိင်းၶုၼ်ႁေႃၶမ်းၼႆႉ ပိူၼ်ႈတေလမ်းပႅတ်ႈၼႆ မၼ်းၵေႃႈမဵဝ်းဢမ်ႇၸႂ်ႈၼႃႇ။ လုၵ်ႈယိင်းၶုၼ်ႁေႃၶမ်းဢႃႈ တေၵႂႃႇတၢင်းလႂ်ပႆတၢင်းလႂ် တေၵိၼ်ၵႂႃႇ ၵူၼ်းႁႃႈၵူၼ်းၼႆႉ 400-500 ၵူၼ်းၵႂႃႇၸွမ်းၼႆႉ ပေႃးပဵၼ်တႃပဵၼ်တႅဝ်း ပဵၼ်ၸဝ်ႈပဵၼ်တႅဝ်းလူင်ဝႆႉ မဵဝ်းလုၵ်ႈယိင်းၶုၼ်ႁေႃၶမ်းပၢၼ်ၼႆႉ မဵဝ်းပိူၼ်ႈလမ်းပႅတ်ႈလမ်းၸွမ်းၸႂ်လူင်ဢႃႈ။ မဵဝ်းၵူၼ်းထဝ်ႈၶႂ်ႈၵဝ်းထူၼ်ႈၼႆႉ ၼႆၸိူင်ႉၼႆဢႃႈ။ ၵူၼ်းထဝ်ႈတေဝႃႈ မႃးမူၼ်ႈလူမူၼ်ႈၸႂ်ဢႃႈ။ ဢမ်ႇႁူႉၸၵ်းဢႃႈ ၶဝ်ၵိၼ်ၶဝ်ႈ။ ၸႃႉ ၸႅတ်ႈၵၼ်ၵမ်းလဵဝ် မႃးၵိၼ်ၸႃႉၸေး မႃးပႅတ်ႈလႆႈ။ ႁူႉၵႆႇၼႆႉ ႁူႉၵႆႇၼႆႉ ပေႃးလႆႈၸၼ်လမ်မႃး ၸဝ်ႈၽြႃးၵေႃႈ တိုၼ်းလူႇၵူဝ်ၼႆတႄႉ ၶႂ်ႈဝႃႈ ၽူဝ်ဝႆႉမူတ်းဢႃႈ ၵူၸိၵျႃးၽၢင် ၶႂ်ႈၽႃႇၽႃႇလႄႈ ၽႃႇလႄႈ။ ဝူၼ်ႉဢဝ်ၵၼ်ၼႃႇ သထေး ၸဵၼ်ၸႃးၵႂႃႇ သူဝႃႈ ၸဵၼ်ၸႃးၵႂႃႇ။ ႁဝ်းလူဝ်ႇလႆႈမီးမဵတ်ႉတႃႇ ၵရုၼႃႇ လူဝ်ႇႁၵ်ႉၵူၼ်း။ ၸွမ်းၶႃႈ။ ပေႃးၶႂ်ႈႁၵ်ႉပိူၼ်ႈၵေႃႈ ၸႅတ်ႈၵၼ်ၼၼ်ႉၼႆႉ ၸႅတ်ႈၵၼ်ယူႇဢႃႈ။ လူဝ်ႇဝႃႈသင်ဢႃႈ၊ လူဝ်ႇႁႃၵၢင်ႉႁႃၵႄႇသင်ဢေႃႈ။ မိူဝ်ႈတႄႇၵၼ်ၵေႃႈ တႄႇမိူဝ်ႈၼုမ်ႇမႃး သဝ်မႃးယဝ်ႉ ယိင်ႈၵၼ်ယဝ်ႉ မီးႁိုဝ်မဵၼ်ၶႆႈဢႃႈဝႃႈ။ လဵဝ်ၸၢၼ်ႈၵေႃႈ ၸၢၼ်ႈၵၼ်မႃးၵေႃႈ ယူႇၼႂ်းဝၢၼ်ႈလဵဝ်ၵၼ် ၵႃႈပႃးယူႇႁိူၼ်းလဵဝ်ၵၼ်ၼေႃႈလႄႈ ၶႂ်ႈႁူႉၶႂ်ႈၸွင်ႇ ဢဝ်ၵႂႃႇၵူၼ်းထႅင်ႈတၢင်ႇၵေႃႉၼႆ ႁမ်ႉလူဝ်ႇ ၸိူင်ႉၼႆ ႁမ်ႉလူဝ်ႇ ၶႃႈလႃႈသင်ဢႃႈ။ ဢေႃႈ ဢၢႆႈၼႆႉ ယႂ်ႇၸႂ်လမ်။ ပႃႈလွႆဢိူၺ်း ပႃႈလွႆ ၶႃႈၶဝ်ၵေႃႈ မႃးယၢမ်းၼႃႈႁိူၼ်းပႃႈလွႆႁဝ်းၶႃႈ ပေႃႈလူင်ႁဝ်းၶႃႈၶႃႈ။ ၶႃႈၼႆႉပဵၼ်ၼၢင်းၽၢင်ပႃႈဝဵင်းဝၢင်ဢေႃႈ။ ၵေႃႉၶႅပ်ႇၶၢင်ႈၶႃႈ ပဵၼ်ပီႈၸၢႆးၽၢင်ငွၵ်းငႅင်ႈၶႃႈ။ ၵွပ်ႈပိူဝ်ႈၶႃႈၶဝ်ၼႆႉ ပဵၼ်လုၵ်ႈယိင်းၶုၼ်ႁေႃၶမ်းၼႆႉ ပိူၼ်ႈလမ်းမႃးႁႃၽူဝ်ၶႃႈယဝ်ႉ။ လမ်းမႃးႁႃၽူဝ်ၵေႃႈ ယဝ်ႉတႄႉလႄႈ တွင်းသဵင်ႈယၢမ်းၸိူင်ႉၼႆ ၽႂ်တေယုမ်ႇၵိၼ်သူဢႃႈ။ ၶႃႈတၢင်းၼႆႉ လိူၼ်ပၢႆ 7 ဝၼ်း လုၵ်ႉမိူင်းၽွင်းမႃး ဝၢတ်ႇမႃးၵၼ်ၼႆၵေႃႈ လႆႈႁူႉ။ မႃးလိူၼ်ပၢႆ 10 ဝၼ်းၼႆႉမႃးၵေႃႈ တႃႇ 3 ဝၼ်း သူယၢင်ႈလႄႈ သူၶိုၼ်းၼၼ်ႉမႃးၽႅဝ်ဢႃႈ။ ၼႆႉမၼ်းၵေႃႈ ဢမ်ႇၸႂ်ႈလႄႈမႃးၵေႃႈ ပေႃးထၢၼ်ႇဝႃႈ သိုပ်ႇဢဝ်လႆႈ ၸွမ်းတၢင်းပဵၼ်မႃးၵေႃႈ ၼႆႉမၼ်းၸိုဝ်ႈ ၽႂ်မႃးယုမ်ႇၵိၼ်သူ ၶႅၵ်ႇမႂ်း ၶႅၵ်ႇၶႅၵ်ႇၵၼ်မႂ်း မႂ်းၵေႃႈၶႅၵ်ႇၵႂႃႇမႂ်း တီႈသၵေႃႈၶႅၵ်ႇၵႂႃႇ ၶႅၵ်ႇၵၼ်ဢဝ်ၵၼ်ဢႃႈသူ။ တႄႉ တူဝ်ဝႃႈသင်မေႃႈ တႄႉၼႃႇ ၵူၼ်းၶူဝ်းယႂ်ႇယႂ်ႇၼႆႉ ၸႅၵ်ႇႁႂ်ႈၶိုၼ်း တူဝ်ၸႅၵ်ႇမူတ်းယဝ်ႉ ဢမ်ႇၸႅၵ်ႇလႆႈ ၵႃႈႁဵတ်းဢွၼ်ႇ ၵႃႈႁဵတ်းၵွၼ်ႇၼၼ်ႉမႃးယဝ်ႉမေႃႈ ပႃႈလင်မႃး တေမိူဝ်ႈလႂ်မႃးၵွၼ်ႇၼႆမေႃႈၵေႃႈ ၵူႈလဵဝ်ၼႆႉ လုၵ်ႈဢွၼ်ႇၵေႃႈ ႁၢမ်ႈမီး ၸႅၵ်ႇၵၼ်မူတ်းလႄႈ ဝူဝ်းၵေႃႈၸႅၵ်ႇ ၵႂၢႆးၵေႃႈၸႅၵ်ႇလႄႈ ၸႂ်ႈ ငိုၼ်းၵေႃႈၸႅၵ်ႇ ၶမ်းၵေႃႈၸႅၵ်ႇ ၸႅၵ်ႇသဵင်ႈသဵင်ႈ ဢမ်ႇလူဝ်ႇမႃး ႁဝ်းလူဝ်ႇႁႃၽူဝ်ၼွႆႉဢေႃႈ ၽူဝ်မီးၼႆႉ မီးၼွႆႉၵေႃႈ လူဝ်ႇႁႃထႅင်ႈမႂ်ႇမႂ်ႇ ႁဝ်းၵေႃႈ ၸႂ်ယႂ်ႇၵေႃႉလဵဝ်ၼိုင်ႈ ပေႃးမီးငိုၼ်း ၸဝ်ႈသင်လဵင်ႉပိူၼ်ႈ ႁဝ်းၵေႃႈ လူဝ်ႇႁႃငိုၼ်းလဵင်ႉလုၵ်ႈလဵင်ႉမေး ၵေႃႈလူဝ်ႇႁႃငိုၼ်းလဵင်ႉၸဝ်ႈလဵင်ႉၽူဝ်ႁေ ပဵၼ်မႄႈႁၢင်ႈၵေႃႈ ပေႃးမီးငိုၼ်းမီးၶမ်း မၼ်းၸႂ်ယႂ်ႇလူးမႃး လူဝ်ႇလႆႈၽူဝ်မႂ်ႇၵမ်းလဵဝ် ပဵၼ်ပေႃႈႁၢင်ႈၵေႃႈ ပေႃးမီးငိုၼ်းမီးၶမ်း မၼ်းၸႂ်ယႂ်ႇလူး လူဝ်ႇလႆႈမေးမႂ်ႇၵမ်းလဵဝ် ပေႃးလႆႈဢဝ်မႃးယဝ်ႉ ႁဝ်းပႆႇလႆႈဢဝ်မိူဝ်ႈဝႃး ၵူႈၽူႈ ပႃးလႃႈ မၼ်းၶိုဝ်း ဝၢင်းထမ်းၸဝ်ႈၵမ်းလဵဝ် ဢိင်ႁဝ်းလႄႈတႄႉ ၸႅၵ်ႇ ၸႅၵ်ႇ ၸႅၵ်ႇဢႃႈ ၸႅၵ်ႇဝူဝ်း ၸႅၵ်ႇၵႂၢႆး ယၢမ်းၼႆႉဝႆႉယဝ်ႉႁႃႉ။ ႁႃႉ ၼၢႆးဢထေးၵေႃႈဝႃႈ ႁၢင်ႈမႃး မႃးဢမ်ႇယိၼ်းၼႃႇ၊ ၵူမႂ်းထွမ်ႇယဝ်ႉႁႃႉ။ ႁႃႉ မႂ်းထွမ်ႇယဝ်ႉ။ ပေႃးၵဝ်ၸမ်လမ်မႃးယူႇ ၵဝ်တႃမိုဝ်းပၢင်ႇၼႃႈၽၢၵ်ႇမႂ်းၵမ်းၼိုင်ႈ။ ၶႂ်ႈဝၢင်းသင်ယဝ်ႉမႂ်း တၢႆယွၼ်ႉၵႃႈယဝ်ႉၵႃႈ။ ၵူၼ်းၸၢႆးႁၢင်ႈလႄႈ ႁၼ်မႄႈၼွႆႉမႄႈၼၢင်းၼႆႉမႃးၵေႃႈ ၸႅၵ်ႇဢႃႈ ယႃႇၵူဝ်ၸႅၵ်ႇယဝ်ႉယူႇၼႆမႃးၵေႃႈ ၸႅၵ်ႇလႄႈ မၼ်းၸႅၵ်ႇလႃႈ ၸႅၵ်ႇလႄႈ ၸႅၵ်ႇၵၼ်လႄႈၵေႃႈ ၸႅၵ်ႇလႄႈ ဢဝ်မႃးဝႃႈၵူၺ်းၵူၺ်းဢႃႈ။ ပၢမ်းလိမ်ႇလၵ်း ၵမ်းတႃႇသိၼ်တႃႇသိ ၵမ်းႁိုဝ်ၵမ်းငဝ် ၵမ်းၸႅၵ်ႇဝၢင်းၵဝ်ၼႆႉဢႃႈ။ ၵဝ်ၵၼ်ႉၵႂႃႇၶၢပ်ႈဝၼ်းတေတၢႆ ၵဝ်ၵၼ်ႉၵႂႃႇၶၢႆလွင်ႈလဵၵ်ႉ ၸုပ်ႈၵူၼ်းၽၢႆႇၼႆႉ မႂ်းၵေႃႈမႃးလႃႇႁႆႈႁင်းၵဝ်ၼႆႉဢႃႈ။ လူဝ်ႇဢႃႈ လွင်ႈတူၺ်းၼႆႉ ၵၼ်ႉၼႃႇ ၵႃႉၶၢႆလွင်ႈတူၺ်းၼႆႉ မၢင်ပွၵ်ႈလႄႈ ၼွၼ်းၼိုင်ႈဝူဝ်းဝႃႈ ၵႃႉၶၢႆမၢင်ဝူဝ်းလႄႈ ၼွၼ်းသွင်ဝူဝ်းဝႃႈ ၵၼ်ႉၵႃႉၵႃႉ လူတ်ႉပေႃးႁူင်ႇဝႆႉ ပၢင်ႇပေႃးတုၵ်ႉၼႆႉဢႃႈ။ ယူႇတီႈဝႃႈ ၼႃႈၸီႉတႃမၼ်းၼႆႉ ၼမ်ႉတလိၼ် တီႈၸီႉသုင်ဝႃႈ လႄႈၵေႃႈ ယူႇၼႂ်းမိုဝ်းပိူၼ်ႈၵဝ်ၼႃႇ။ ပႆ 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 မႃး ၼႃႈလမ်တႃ လမ်တႃ ၵိုဝ်းလႆႈဝႃႈ ႁိုဝ်ပဵၼ်ႁိုဝ်လႆႈလႃႈ တႄႉ လီဝႃႈလီလႆႈ ၸႂ်ႁၢႆႉပႃးႁၢႆႉၼႆႉ ၼႆႉ ႁူမ်ႈၵၼ်တင်းၵူၼ်းဝႃႈ။ မႃးၶႃႈ မႃးၶႃႈ မႃးၽင်သဵင်ၽႂ် ဢဝ်ၶႅမ်ႉမီးတႂ်ႈတႃ လႄႈ ပေႃးမီးတႂ်ႈတႃၵူၼ်းၼင်ႇဢႃႈ ၵေႃႈမီးၼိူဝ်ၼႃႈၽၢၵ်ႇၵေႃႈဢမ်ႇၸႂ်ႈ မီးတႂ်ႈမၢၵ်ႇတႃၵေႃႈ ႁၼ်လီလီလူးဢႃႈ။ လႆႈၵေႃႉလႂ်မႃးၵေႃႈ ဢမ်ႇႁၼ်ၸႂ်ႈ။ ၸႅၵ်ႇလႄႈ ၸႅၵ်ႇလႄႈမႂ်း ၸႅၵ်ႇလႄႈ ပေႃးမႂ်းဢမ်ႇၸႅၵ်ႇလႆႈ ပေႃးမီးၼႆၵေႃႈ 250 ၼၼ်ႉၼႃႇ၊ ပေႃးဝႃႈ ပၢၵ်ႇၵႂၢႆးမီး 500 လႄႈၼႆၵေႃႈ 250 ၼၼ်ႉဢေႃႈၼႃႇ။ ၵႆႇဝႃႈ မူၼ်းၼၼ်ႉ ၸႅၵ်ႇမူတ်းဢိူဝ်ႈ။ ၸႅၵ်ႇဢိူဝ်ႈ၊ ပေႃးဢမ်ႇၸႅၵ်ႇ ပၼ်လႆႈ။ ၸႅၵ်ႇဢိူဝ်ႈ၊ သဝ်ႁိူၼ်းၼႆႉၵေႃႈ ၽႃႇၵၢင်ၼႆႉ။ ဝႃႈထၢင်ႇမႃးဝႃႈ တႃမၢတ်ႈၵေႃႈ ၽႃႇၵၢင်မႃးလႄႈ၊ တႃမဵဝ်းၼႆႉ ၽႃႇၵၢင်မႃး သိုဝ်ႈသိုဝ်ႈလႄႈ။ မိူဝ်ႈၸႅၵ်ႇၵေႃႈ မဵဝ်းၸႅၵ်ႇၵၼ်ယဝ်ႉၼႃႇမေႃႈ။ ၵႂႃႇ ယိင်ႈၵႂႃႇၸႅၵ်ႇလႃႈ။ ဝူဝ်းတႃလၢင်ၵေႃႈ ဝူဝ်းလမ်ၵေႃႈ လူဝ်ႇၽၢၵ်ႇ၊ ဝူဝ်းလၢႆးမႃး လူဝ်ႇၽၢၵ်ႇ၊ ဢဝ်မႅင်ၵေႃႈ ၽၢၵ်ႇၶႂႃႇၼႃႇ။ ဝူဝ်းလမ်ၵေႃႈ ၽႃႇႁူဝ်လူင်းၵႂႃႇၵူၼ်းၼႃႇ၊ ဝူဝ်းလၢႆး ၽႃႇႁူဝ်လူင်းၵႂႃႇၵူၼ်းၼႃႇ၊ မႅင်ၵေႃႈ ၽၢၵ်ႇဢိူဝ်ႈ။ ဝူဝ်း 500 ၵေႃႈ ၶႂ်ႈလႆႈၶူဝ်ၵူႈသဵင်ႈၼိုင်ႈၼႃႇ။ ဢူၺ်း ၵႂႃႇၸႅၵ်ႇလႄႈ တဵမ်ၽႃႉ တဵမ်ငွင်း တဵမ်သွင်ႇ တဵမ်ပဵၼ် လႆႈၽႃႇမူတ်းမူတ်းၼႃႇ။ ၼႃႇ မူတ်းၶိုၼ်းၶိုၼ်း။ ဢၼ်ၼၼ်ႉၵေႃႈ ဢွၼ်ၵၼ်ႁႃလူး။ မဵဝ်းလီၽႃႇၵေႃႈၽႃႇလေႃႇ မဵဝ်းလီၽႃႇၵေႃႈၽႃႇလႃႇ။ မၼ်းၸဝ်ႈမဵဝ်းမၼ်းယူႇလိၼ်ယူႇ မႃမဵဝ်းပေႃးၽႃႇၵေႃႈတၢႆၼေႃႈ။ ၶႂ်ႈတၢႆၵေႃႈတၢႆမႃးၵေႃႈ မႂ်းၵူၼ်းၶႂ်ႈၸႅၵ်ႇလူး။ မႂ်းမီးႁူမ်ႈထွမ်ႇၸႅင်ႈ ၶႂ်ႈမႄႈၸႅင်ႈၵႂၢမ်းၼမ် ပွင်ၸႂ်လမ်ၸိူင်ႉၼႆဢႃႈ။ တေႃးသမႂ်းယႃႇႁဵတ်းၵႃႈႁိုဝ်ဢႃႈ၊ မႂ်းတေႃးသၵေႃႈ တေႃးၵူၺ်းယူႇၼႃႇမႂ်း။ ဢႃႈ ၸႅၵ်ႇဢႃႈ။ ပေႃးဝႃႈ တေႃးသမႂ်း သူပ်းၵေႃႈ သူၺ်ႇသူၺ်ႇၶိုၼ်းၼႆ မႂ်းၵေႃႈ မိူင်းၸႂ်လမ်မႃး ၶႂ်ႈလမ်မႃး ဢႃႇၵႃႇမႃး သၢမ်ၸႅၵ်ႇၼႆႉ ၵဝ်လၢတ်ႈမႅင်ႇမႂ်း ပေႃးဢမ်ႇထွမ်ႇၵႂၢမ်းၵဝ် ပေႃးဢမ်ႇဢဝ်ႁႂ်ႈၶေႃႈၼႆႉ လူဝ်ႇၵဝ်လွၵ်ႇၼႆႉ တၢႆၶူမ်လိၵ်ႈၵိၵ်ႈႁေ မီးဢီႈသင်တႄႉမႂ်းၼႆႉဢႃႈ။ ပေႃးမၼ်းၸႅၵ်ႇၵေႃႈ လႆႈၸႅၵ်ႇယူႇၵမ်း။ မဵဝ်းလီၸႅၵ်ႇၵေႃႈ ၸႅၵ်ႇၼွၵ်ႈၸဵင်းသၢၵ်ႈၸဵင်း မဵဝ်းလီၸႅၵ်ႇၵေႃႈ မၼ်းၼိုင်ႈၸဝ်ႈဝႃႈ မႅင်ႇဢၼ်ၵေႃႉတူဝ်တူဝ်ၼၼ်ႉၼႃႇ သူဝႃႈ။